မီးလူမ်းၶဝ်ႈလူမ်းဢွၵ်ႇၼႂ်းၼႆႉ လေႃးၵတင်းမူတ်းတင်းလၢႆ မၼ်းၵေႃႈလႆႈသင်ႇတႃႇမၢမ်ႇ ဢတူႇဢမျႃႉ တၢၼ်ႇၵၼ် ပဵင်းၵၼ် ၵုသူဝ်ႇဢၵျူဝ်း ထုတြႃးတၢင်းလီႁဝ်းၶႃႈ လႆႈလူႇလႆႈတၢၼ်း ၼႃႈၶၢၼ်းမိူဝ်ႈလဵဝ်ၸိူဝ်းၼႆႉ ၽႃႇၸေႇမ ၽႃႇၸေႇမ ဢမျႃႉဝူၺ်ႇႁွတ်ႈၸွတ်ႇထိုင်ပၼ်ၼႃႇ ၽဵင်ႇၽဵင်ႇပဵင်းပဵင်းၵၼ် ၵူႈတီႈၵူႈတၢင်း ၵူႈၶုၼ်ၵူႈၼၢင်း ၵူႈၵုင်ႇၵူႈၶူင်း ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း ဝမ်းမျွၵ်ႉဝမ်းသႃႇ ၽွမ်ႉၵၼ် သႃႇထု သႃႇထု ဢၼုမေႃးတၼႃႇ ဝၢင်းၽႂ်မၼ်း ၵူႈတီႈၵူႈတၢင်း ၵူႈၶုၼ်ၵူႈၼၢင်း ၵူႈၽုင်ႇၵူႈၶူင်း ၶူင်းဢေႃႈၵမ်းလူၺ်ႈတႃႉၼေႃႈ။ ဢမျႃႉ ဢမျႃႉ ၸဵမ်ၽီၸဵမ်ၵူၼ်း သတ်ႉတဝႃႇတင်းလၢႆသေလႄႈ ၸဝ်ႈၵႃႇၼၶဝ် ၽွမ်ႉသႃႇထု လူင်းမူတ်းၼႃႇ ၵူႈၵေႃႉၵူၼ်းၶႃႈ။ ပၼ်ၼမ်ၼမ်ၼႆၵေႃႈ မၼ်းယဵမ်ႈၵၼ်ၼိုင်ႈလႆႈယဝ်ႉၼႆ ၵေႃႈမၼ်းလီလႆႈထွမ်ႇၸိူင်ႉဝႃႈယဝ်ႉ။ ဢၼ်လီလႆႈထွမ်ႇတြႃးငၢႆႈၼႆႉ မီးၼႂ်းၵၢပ်ႈၶႃႈ သႃႇသၼႃႇႁိူဝ်ႈလႅင်းၼႆဝႆႉ။ သႃႇသၼႃႇၼႆႉ မၼ်းႁိူဝ်ႈလႅင်းထွင်ႇမႃးၼႂ်းသိုင်ႇတဵင်း မိူင်းလူင် ဝဵင်းမိူင်းသၢတ်ႇ ယၢမ်းၶၢဝ်းမိူဝ်ႈလဵဝ်ၼႆႉ ၵေႃႈတေသႃႇသၼႃႇႁိူဝ်ႈလႅင်းပိူင်သႂ်ၼႆလႄႈ ယိင်းၸၢႆးၶိင်းၼၢႆးၵူႈၵေႃႉၼႆႉၵေႃႈ ၸင်ႇဝႃႈလႆႈထွမ်ႇတြႃးဢသုင်ႇဢမႃႉ။ မိူဝ်ႈႁဝ်းမႃးၵေႃႈလႆႈထွမ်ႇ မိူဝ်ႈႁဝ်းပႆႇမႃးၵေႃႈလႆႈထွမ်ႇ တေႃႇလီႇၸႂ်ႉတၵႃႇ သင်ထုၵ်ႇတႄႉတႄႉ မၢၼ်တႄႉတႄႉဢေႃႈ ဢၼ်ဝႃႈၼၼ်ႉ တေႃႇလီႇၸႂ်ႉတၵႃႇ ၵူၼ်းလီဢၢမ်းဢေႃး ၶေႃးၵႃႈၼႃႇဝႆႉတႄႉတႄႉယဝ်ႉ။ ၵွပ်ႈသင်ၼႆ ၵွပ်ႈသႃႇသၼႃႇၽြႃးပဵၼ်ၸဝ်ႈမီးလႄႈ တြႃးဢသုင်ႇမႃႉ ဢေႃးဝႃႇတတေႃႇၸိူဝ်းၼႆႉ ၸင်ႇယၢမ်ႈၵိုတ်းယူႇ။ ပေႃးဝႃႈ သႃႇသၼႃႇၽြႃးပဵၼ်ၸဝ်ႈ မီးယဝ်ႉၸိုင် ဢၼ်တေလႆႈထွမ်ႇတြႃးၸဵပ်း တြႃးမၢၼ်ႇ တြႃးၸီႉၸႂ်ၼၼ်ႉၼၼ်ႉ လႆႈထွမ်ႇလႆႈငိၼ်းယဝ်ႉ ၼႆလႄႈ ယၢမ်းမၼ်းၶိုၼ်းတေႃႈလဵဝ်ၼႆႉ မိူၼ်ၸိုင်ႁိုဝ် ပုင်ႇပႅၵ်ႇဢုပမႃႇ မိူၼ်ၸိူင်ႉၶၢဝ်းမၢၵ်ႇၶိူဝ်သူမ်ႈၼမ်ၵႂႃႇ မၢၵ်ႇၶိူဝ်သူမ်ႈလိူင်ၼႃႇႁေ ပေႃးၼႆ လႆႈမႃးမၢၵ်ႇၶိူဝ်သူမ်ႈ ၽႃႇႁေ သႂ်ႇၵႅပ်ႉ သႂ်ႇပၢၼ်ႉၼႆႉ တၢၵ်ႇလႅတ်ႇဝႆႉ တၢၵ်ႇလႅတ်ႇဝႆႉ ပေႃးႁႅင်ႈဢဝ်သႂ်ႇမူၵ်ႇသႂ်ႇပလႅင်းဝႆႉ ၶၢဝ်းဢိုတ်းမၢၵ်ႇၶိူဝ်သူမ်ႈမႃးႁႂ်ႈလႆႈၵိၼ်ၼၼ်ႉၼႃႇ ၼၼ်ႉပဵၼ်ပုင်ႇၸၢမ်ႇပႅၵ်ႇ ၽွင်းသႃႇသၼႃႇၽြႃးပဵၼ်ၸဝ်ႈၶိူင်ႈၼႆႉ ၵႆႉဢွၼ်ၵၼ်ထွမ်ႇတိၵ်းတိၵ်း ၵႆႉၵျၢင်ႉတိၵ်းတိၵ်း ၵမ်တိၵ်းတိၵ်း ထွမ်ႇမႃးသုင်ႇဢဝ်မႃးတေႃႇတိၵ်းတိၵ်း ဝၢႆးလိုၼ်းမႃးယဝ်ႉ ၼိပ်ႉပၢၼ်ႇႁဝ်းသမ်ႉပႆႇလႆႈပၼ်တူင်ႇၼႂ်းၽုင် 31 ၶူင်းၼႆ ပေႃးၼႆ သႃႇသၼႃႇဢပႃႉၼေႃႈ ဢမ်ႇပေႃးဝႃႈလူင်လၢင်ယဝ်ႉ ဢမ်ႇပေႃးဝႃႈလူင်လၢင်ယဝ်ႉ။ ႁဝ်းႁႃးၵူႈၵေႃႉၼႆႉ ဢတိတ်ႈလုၵ်ႉတီႈလႂ်ပူၼ်ႉမႃးၼႆၵေႃႈ ၽၢႆႇပႃႈလင်ၼၼ်ႉ မိုၼ်ႇၸၢတ်ႈသႅၼ်ပၢၼ် ႁူဝ်လုၵ်ႉၵႃႈလႂ်မႃး ၽွမ်ႉႁူႉလႆႈလူၺ်ႈမုၼ်ၶမ်းၽြႃးပဵၼ်ၸဝ်ႈ။ ၽၢႆႇပႃႈလင်ၼေႃႈ ဢမ်ႇႁူႉယဝ်ႉ။ ဢၼႃႇၵၢတ်ႈ တီႈသုတ်းၵေႃႈ ဢမ်ႇပႆႇယဝ်ႉ ပႆႇႁၼ်၊ တီႈသုတ်းမိူဝ်ႈလႂ်ၵေႃႈ ဢမ်ႇႁူႉ။ မိူၼ်သေႃးတႃႇပၢၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၶဝ်ၸဝ်ႈ။ ၵွပ်ႈၼႆလႄႈ ပေႃးဝႃႈ သႃႇသၼႃႇၽြႃးပဵၼ်ၸဝ်ႈ ဢမ်ႇမီးယဝ်ႉ ဝႃႈၼႆ ယူႇယူႇၵေႃႈ မၼ်းမီးတၢၼ်ႇၽူၺ်ႇဢိတ်းဢႃႈ မိူင်းၵူၼ်းၼႆႉ။ ဢၵျူဝ်းဢၼ်ႁဝ်းၵႆႉလႆႈထွမ်ႇတြႃး ဢသုင်ႇဢမႃႉ ဢေႃးဝႃႇတ တင်းသဵင်ႈ ဢၵျူဝ်းဢၼ်ႁဝ်းလႆႈႁဵတ်းသၢင်ႈႁၢင်ႈပွင်ၵၢၼ် တႃႇၼ သီႇလ ၽႃႇဝၼႃႇၼၼ်ႉ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ တေယုၵ်ႉယွင်ႈႁွင်ႈသုင်သေ ယွတ်ႈသင်ၼႆႉလီႁေႃးတု ၽိတ်ႉပႃႇလီပတိမႃး မၼ်းယွၵ်ႇသွင်ႇပွင်ပၼ်ယဝ်ႉ တေဢဝ်ၵႂႃႇပၼ်ထိုင်တီႈလီၶျၢမ်းသႃႇႁေ ၶၢႆႉၽုင်ႇမိူင်းၵူၼ်း ၽႅဝ်ၵႂႃႇၼႂ်းမိူင်းၽီသေၽုင်ႇသေၽုင်ႇၼၼ်ႉ ပေႃးသႃႇသၼႃႇဢပႃႉ ၼွၵ်ႈသႃႇသၼႃႇ ပေႃးၼႆၸိုင် ပေႃႈမႄႈတၵႃႇယိင်းၸၢႆးၶိင်းၼၢႆးၵူႈၵေႃႉ ၼင်ႇႁိုဝ်ပေႃးတေလႆႈယူႇမိူင်းၵူၼ်းၼၼ်ႉ ပေႃးတေလႆႈမိူဝ်း ပႆႇလႆႈၼိပ်ႉပၢၼ်ႇၵေႃႈ မိူဝ်းယူႇထႃႈၼႂ်းမိူင်းၽီ ပေႃးၼႆၸိုင် ၼၼ်ႉမၼ်းမိူၼ်ၸိူင်ႉႁဝ်းဢႃႈ ပဵင်းၵိၼ်မၢၵ်ႇၶိူဝ်သူမ်ႈႁႅင်ႈႁဝ်းၼၼ်ႉယဝ်ႉ ၸိူင်ႉၼၼ်ယဝ်ႉ။ ၼႆ ဢၼ်ပဵၼ်သေႃးတႃႇပၢၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ၶဝ်ၸဝ်ႈတႄႉ ဢတိတ်ႈၶဝ်ၸဝ်ႈ သမ်ႉဝႃႈဢမ်ႇႁူႉတီႈၵႄႇမႃးၼႆၵေႃႈ ဢၼႃႇၵၢတ်ႈၶဝ်ၸဝ်ႈ လႆႈႁူႉတီႈသုတ်းမၼ်းယဝ်ႉ။ သေႃးတႃႇပၢၼ်ႇ တူၵ်းထိုင်ယဝ်ႉ ပေႃးၼႆ တေယူႇထႅင်ႈၸဵတ်းၸၢတ်ႈၵူၺ်းယဝ်ႉ။ သၵတႃႇၵၢမ်ႇၶဝ်ၸဝ်ႈ တေယူႇထႅင်ႈသွင်ၸၢတ်ႈၵူၺ်းယဝ်ႉ ဢဝ်ၼိပ်ႉပၢၼ်ႇယဝ်ႉ။ ဢၼႃႇၵၢမ်ႇၶဝ်ၸဝ်ႈၼႆႉ ၵၢတ်ႈထႅင်ႈၸၢတ်ႈၼိုင်ႈၵူၺ်း တေဢဝ်ၼိပ်ႉပၢၼ်ႇယဝ်ႉ။ ဢၼႃႇၵၢတ်ႈၶဝ်ၸဝ်ႈ တင်းႁူႉယဝ်ႉ။ ၸိူဝ်းသူၵဝ်ႁဝ်းႁႃးၵူႈၵေႃႉ တင်းသဵင်ႈၼႆႉ သဵၼ်ႈတၢင်းဢၼ်သိုပ်ႇမိူင်းၽီတႄႉ ပေႃႈမႄႈတၵႃႇၶဝ် ယိင်းၸၢႆးၵူႈၵေႃႉၼႆႉ သိုပ်ႇဢဝ် သဵၼ်ႈတၢင်းသိုပ်ႇၼိပ်ႉပၢၼ်ႇၼၼ်ႉဝႃႈ မၼ်းပႆႇထိုင်လႆႈပွင်ႇတၢင်းမၼ်းလႄႈ ၸင်ႇဝႃႈ ဢမ်ႇႁူႉတီႈသုတ်းတီႈယဝ်ႉၼၼ်ႉယဝ်ႉ။ ပဵၼ်မိူင်းၽီၵေႃႈ လီၵေႃႈလီၼႂ်းလေႃးၵ ၵျႃႉၵျႃႉၼႂ်းလေႃးၵီႇ ႁႃတီႈဢတိမတႄႇ ယင်းတတ်းၵျၢမ်ႇလႄႇ တၼ်းၼႂ်း ဢေႇၵတိင်ႇသ ၵႃႇမၽဝတေႃးၽႃႇ ဢႃႇ ဢမ်ႇၸဵင်ႇလႅဝ်ၽေႃႇဢေႃႈ ဢမ်ႇၵုင်ႇ ယင်းၵပ်းသိင်ႇသၢၼ်ႇပႅၼ်ႇဝႆႉ ၽၢႆႇလႅၼ်ဢၵႃႇတမ်ႇ ဝိၺိၺ်ႇဢမ်ႇသဵင်ႈ ဢမ်ႇတိင်ႈဢမ်ႇၵႄႇ ပဵၼ်ၶႄႇပဵၼ်မၢၼ်ႈ လီသၢၼ်းလီမိူဝ်ႇ လိူၵ်ႈသိုပ်ႇတိုၵ်း လိူၵ်ႈယဝ်ႉၶိုၼ်းပျေႃႇ ယဝ်ႉလႆႈၶိုၼ်းၵေႃႇၸႃႇတိ ပေႃးၸႃႇတိတႄႇ ၸရႃႇမရၼ လွတ်ႈ တေလႆႈမိူဝ်းႁွတ်ႈၼႂ်းၶိူၼ်ႇ ၽိူဝ်ႇမႃးယုမ်ႇၵူင် ၶိုၼ်ႈၶိုၼ်ႈလူင်းလူင်း ၼႂ်းၸၢၵ်ႈဝူင်ႈတႄႇၵူင် တေလႆႈပဵၼ်မၼုတ်ႉတိၵ်းတိၵ်း ယၢမ်ႈယွမ်းဝၢႆးလႄႈ ၸင်ႇဝႃႈ ဢမ်ႇႁူႉတီႈသုတ်းတီႈယဝ်ႉၼၼ်ႉယဝ်ႉ။ ဢမ်ႇႁူႉတီႈသုတ်းတီႈယဝ်ႉ။ ပူၼ်ႉၼွၵ်ႈသႃႇသၼႃႇ ယူႇမိူင်းၵူၼ်း ဢမ်ႇမီးတၢၼ်ႇၽူဝ်းသင် ဢၼ်ဝႃႈၼၼ်ႉ ၼွၵ်ႈသႃႇသၼႃႇၸိုင် သမ်ႉမႃးႁဵတ်းတႃႇၼ တၢင်းလူႇတၢင်းတၢၼ်းၼႆၵေႃႈ ဢၽူဝ်းဢမ်ႇမီး တႃႇၶၼ်မၼ်းဢမ်ႇမီး။ မိူၼ်ၸိူင်ႉႁဝ်းႁေႃးၵူႈၶမ်ႈၼႆႉ မူဝ်းၶႃႇလူၼ်ႇမ တုမ်ႇၵူဝ်ႇၶျ တုလ ဢုပမႃႇၼၼ်ႉယဝ်ႉ။ ၵူၼ်းပေႃးၸၢႆးၼၢႆးပေႃးယွတ်ႇယဝ်ႉ မိူၼ်ၸိူင်ႉယၢမ်းတေႃႈလဵဝ် တိုၵ်ႉၵႂႃႇထႆၼႃးႁေ မူဝ်းၶႃႇလူၼ်ႇမ တုမ်ႇၵူဝ်ႇၶျ ၸင်ႇတေဢဝ်မွင်ႈၶိုၼ်ႈႁၢင်ႈထႆလူင်းၼႃး သမ်ႉၵႂႃႇႁဵတ်းတဵၵ်းတႃႉ သမ်ႉမႃးသွင်ႇၵေႃႈ မိူင်းၵတ်းမီးမူၺ်ႇၼႅင် ၸွႆႈၼၢၼ်းဝၢႆး ၼမ်ႉၼၢႆၼၢၼ်းႁၢႆ ၵႂႃႇၼႃႈၵႄႈၶျွင် လူင်းထွင်ႇထုၵ်ႇတၢင်းသၢႆတၢင်းၶႂႃ မႃးၼႃႈ ပေႃးၵုမ်ႇသုင်ဢုမ်ႇဢမ်ႇသႂ်ႇ မိူင်းၵတ်း ၸိူင်ႉၼင်ႇၼႆၼႆႉ သမ်ႉမႃးႁဵတ်းၼႃးလေႃၼႆၵေႃႈ မၼ်းထူဝ်းၵႃႈႁိုဝ် ဢုပမႃႇပဵၼ်ၼၼ်ယဝ်ႉ။ ပူၼ်ႉၼွၵ်ႈသႃႇသၼႃႇမႃးၸိုင် မိူၼ်ၸိူင်ႉၶုၼ်ၸၢႆးၼႃးယွတ်ႇလႅဝ်ၼၼ်ႉ ႁဵတ်းတႃႇၼၽွမ်ႉ ၽွမ်ႉယၢတ်ႇၵႃႈႁိုဝ် ၵမ်သိၼ်သီႇလ သမထႁဵတ်းၽေႃႇၼႃႇၼႆ ဢၼ်ႁူႉၸၵ်းယုပ်ႈၼၢမ်ႇတူဝ်ၸႂ်ၼၼ်ႉ မၼ်းႁူႉလႆႈယဝ်ႉ ပေႃးၼွၵ်ႈသႃႇသၼႃႇၽြႃးပဵၼ်ၸဝ်ႈ မီးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၵွႆး။ ၵွပ်ႈၼႆလႄႈ ယၢမ်းႁဝ်းမႃးၺႃးသႃႇသၼႃႇလူင်ၽြႃးပဵၼ်ၸဝ်ႈၼႆႉၸိုင် ၸင်ႇဝႃႈလူဝ်ႇႁိတ်ႈၼႅတ်ႈ ႁႃဝႆႉၸိူင်ႉၵူၼ်းလႆႈမၢၵ်ႇၶိူဝ်သူမ်ႈၼႆ ႁဵတ်းဝႆႉမၢၵ်ႇၶိူဝ်သူမ်ႈႁႅင်ႈၼၼ်ႉၼႃႇ ၵျၢပ်ႈၵႄႈတၢင်းၽႂ်မၼ်း ဝၼ်းဝၼ်းၶိုၼ်းၶိုၼ်း ၵၢင်ဝၼ်းဢႃႇပၢတ်ႇၶဝ်ႈ ၵၢင်ၶမ်ႈမႃးထွမ်ႇတြႃး ပေႃးထွမ်ႇတြႃးယဝ်ႉၼႆၵေႃႈ ၸိူဝ်းဢၼ်ယၢမ်ႈမေႃၵျၢင်ႉၵမ်ဢႃးထုၵ်ႉ ဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်းတြႃးၼႆၵေႃႈ ဢွၼ်ၵျၢင်ႉၵမ်ဢႃးထုၵ်ႉ ဝိပသ်သၼႃႇ ၵမ်ႇမထၢၼ်းတြႃး ႁႂ်ႈၼွၼ်းလပ်းၵႂႃႇ။ လူမူႉယေး ထမ်ႇမတႃႇ ၵၢၼ်ၵူၼ်းၼႆၵေႃႈ တေပွႆႇပႅတ်ႈ ၼႆႉ တေပွႆႇပႅတ်ႈ တေလႆႈၶတ်းၸႂ်ၵျူဝ်းၸႃး ႁဵတ်းလွင်ႈႁႆႈလွင်ႈၼႃး လွင်ႈသူၼ် လွင်ႈၵႃႉ လွင်ႈၶၢႆ လွင်ႈႁဵတ်းလွင်ႈသၢင်ႈ တင်းမူတ်းတင်းသဵင်ႈ လေႃးၽမဵဝ်းၼႆႉ ၽြႃးပဵၼ်ၸဝ်ႈ ဢမ်ႇၵူဝ် ၽြႃးပဵၼ်ၸဝ်ႈ ဢမ်ႇႁၢမ်ႈတၢပ်ႈသီးတႃး။ ဢၼ်ၽြႃးပဵၼ်ၸဝ်ႈ ႁၢမ်ႈတၢပ်ႈသီးတႃးၼၼ်ႉ ဢၼ်ဝႃႈလေႃးၽ ဢၼ်ဝႃႈ ဢၼ်ၵျိူၵ်ႈလူၺ်ႈဢႃႇယုင်ႇၵႃႇမၵုင်ႇ ၵျိူၵ်ႈၵၼ်တီႈတႃႁူၶူလင် သူပ်းတူဝ်ၸႂ် မိုတ်ႈမၵ်ႉႁၵ်ႉၼႃႇ လွင်ႈႁၢင်ႈၽၢင် လွင်ႈသဵင် လွင်ႈဢၢႆ လွင်ႈဢရသႃႇ သမ်ႉပေႃးဢမ်ႇႁူႉ တႃႇၼ သီႇလ ၽႃႇဝၼႃႇသင် ၵျိူၵ်ႈမိုတ်ႈမၵ်ႉဢဝ်ၼႂ်းဢႃႇယုင်ႇၵႃႇမၵုင်ႇ လွင်ႈၶၢမ်ႇတႃးၸၢမ်ႇတႃးၸိူဝ်းၼၼ်ႉ ၵႃႇမႃႇတဝ ၸၢတ်ႈယဝ်ႉၸၢတ်ႈၼႆႉၵေႃႈ ဢမ်ႇၶႂ်ႈပေႃး ဢမ်ႇၶႂ်ႈဢိမ်ႇ ဢမ်ႇၶႂ်ႈ ဢမ်ႇတိုၵ်ႉ ၽြႃးပဵၼ်ၸဝ်ႈ ၸိူဝ်းၼၼ်ႉၵေႃႈ ၽြႃးပဵၼ်ၸဝ်ႈၵူဝ်လႆႈပဵၼ်ၼႆ။ မၼ်းပဵၼ်သင်လႄႈၼႆ ၸႂ်ပဵၼ်၊ ပေႃးၸႂ်ပဵၼ်ၼႆတႄႉ တူဝ်လႆႈၵႂႃႇပဵၼ်ယဝ်ႉ။ ၵႃႇမႃႇတဝ ၽဝႃႇတဝ တိတ်ႉထႃႇတဝ ဢၵျွင်းဝႃႈ ပေႃးယင်းပဵၼ်တူဝ်ပဵၼ်ႁၢင်ႈယူႇ ပေႃးၼႆၸိုင် လႆႈမႃးၸိူင်ႉႁဝ်းပဵၼ်တေႃႈလဵဝ်ၼႆႉၵေႃႈ ဢမ်ႇထူးသင်။ ဢၼ်ႁဝ်းပဵၼ်ယူႇတေႃႈလဵဝ်ၼႆႉ ဢၵျွင်းမၼ်းပဵၼ်တူဝ်ဢၼိၵ်ႉၸ ပဵၼ်တူဝ်ၸႂ်တုၵ်ႉၶ ပဵၼ်တူဝ်ၸႂ်ဢၼတ်ႉတ ဢမ်ႇႁူႉႁၼ်ထိုင်။ ၵေႃႉဢမ်ႇႁူႉႁၼ်ထိုင်ၼႆႉ ဢၼ်ႁူႉႁၼ်ထိုင်ၼႆႉ ပဵၼ်ဢဝိၸ်ႉၸႃႇတဝ။ ၼမ်ႉသီႇမႄႈလူင်ၼၼ်ႉ မၼ်းဢမ်ႇၸႂ်ႈၼမ်ႉၵူၵ်း မၼ်းဢမ်ႇၸႂ်ႈၼမ်ႉၶူင်း မၼ်းဢမ်ႇၸႂ်ႈၼမ်ႉပၢင် မၼ်းဢမ်ႇၸႂ်ႈၼမ်ႉၶွင် မၼ်းပဵၼ်ၵႃႇမႃႇတဝ ၽဝႃႇတဝ တိတ်ႉထႃႇတဝ ဢဝိၸ်ႉၸႃႇတဝ ဢၼ်ဝႃႈမႃးၼႆႉယဝ်ႉ။ ဢၼ်တေပူၼ်ႉလႆႈၼႂ်းၵႃႇမႃႇတဝ ၽဝႃႇတဝ တိတ်ႉထႃႇတဝ ဢဝိၸ်ႉၸႃႇတဝၼႃႇ ၼႅတ်ႈႁႃတီႈၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၵႃႈပဵၼ် ၽယႃး ပိတ်ႉၸေႇၵပုတ်ႉထ ရႁၼ်းတႃႇ ဢရိယႃႇၶဝ်ၸဝ်ႈ ၸိူဝ်းလႆႈမၵ်ႉလႆႈၽူဝ်ႇ ၵႄႈတၢင်းၵႄႇသၼ်ႇထေႇ တၢင်းပဵၼ်တၢင်းထဝ်ႈတၢင်းတၢႆ ႁၢႆမူတ်းသုတ်းသဵင်ႈ လႆႈဝဵင်းတဵင်ႈၼိပ်ႉပၢၼ်ႇၼၼ်ႉ ပေႃးလူဝ်ႇႁဵတ်းၵႂၢမ်းမႃးသုင်ဢမႃႉတေႃႇၽြႃးပဵၼ်ၸဝ်ႈၼႆႉ ဢမ်ႇလႆႈႁဵတ်းၵေႃႉ မၼ်းဢမ်ႇလႆႈႁဵတ်းပႃး ပဵၼ်ၸွမ်းၼင်ႇၵႂၢမ်းမႃးသုင်ဢမႃႉတေႃႇၽြႃးပဵၼ်ၸဝ်ႈၼၼ်ႉ ၵျၢင်ႉဢဝ်ဢၼ်ၼၼ်ႉသေလႄႈ ၸင်ႇလႆႈထိုင်မိူင်းၶမ်းမႃႇၼိပ်ႉပၢၼ်ႇယဝ်ႉ။ ဢၼ်ပဵၼ်ဢရိယႃႇရႁၼ်းတႃႇၶဝ်ၸဝ်ႈၸိူဝ်းၼၼ်ႉ ပႆႇႁိပ်ႈဝႃႈလူးၵွၼ်ႇ။ တေႃႈၼႂ်းမိူင်းၽီဢၽုင်ႇၽုင်ႇ သူႇတေႃႇၵွင်း သူႇတေႃႇမျၢတ်ႈလွင်းၶဝ်ၼႃႇၸိူဝ်းၼၼ်ႉ မိူင်းသၢင်ၶဝ်ၸိူဝ်းၼၼ်ႉ ပေႃးလူၺ်ႈသႃႇသၼႃႇၽြႃးပဵၼ်ၸဝ်ႈ ဢသုင်ႇဢမႃႉၼၼ်ႉၸိုင် မၼ်းလႆႈႁွတ်ႈၽႅဝ်သေၵေႃႉ ၵွပ်ႈပိူဝ်ႈၵၢၼ်မိူၵ်ႈလႄႈ မိူဝ်းပဵၼ်ၽီ ၵွပ်ႈပိူဝ်ႈၵၢၼ်ပႃႇၼႃႇတိပႃႇတႃႇ တိၼ်ႇၼႃႇ ၵႃႇမေႇသု မုတ်ႉသႃႇ သုရႃႇလႄႈ လႆႈမိူဝ်းပဵၼ်ၽီ မိူဝ်းပဵၼ်သၢင်ၼၼ်ႉ မီးဢေႇၵေႃႉ။ ဢၼ်လႆႈမိူဝ်းပဵၼ်ၽီပဵၼ်သၢင် ဢၼ်လႆႈၼိပ်ႉပၢၼ်ႇၼၼ်ႉ ပဵၼ်တႃႇၼ သီႇလ ၽႃႇဝၼႃႇ ၼႆလွၼ်ႉလွၼ်ႉယဝ်ႉ။ ၼႆလႄႈ ၸင်ႇဝႃႈ သႃႇသၼႃႇၽြႃးပဵၼ်ၸဝ်ႈၼႆႉ ပဵၼ်တီႈပိုင်ႈဢိင် ဝေႇၼေႇယသတ်ႉတဝႃႇ လေႃးၵတင်းလၢႆ ဢၼ်သူၵဝ်ႁဝ်းႁၢၼ်တေႃႈလဵဝ် လႆႈပိုင်ႈဢိင်ယူႇၼႆၵေႃႈ ပိုင်ႈဢိင်သႃႇသၼႃႇၽြႃး သႃႇသၼႃႇၽြႃးပဵၼ်ၸဝ်ႈၵူၺ်းၼႃႇ မၼ်းပဵၼ်ၸိူင်ႉႁိုဝ်ၼႆၼႆ ႁဝ်းယူႇၼႂ်းသႃႇသၼႃႇၽြႃးပဵၼ်ၸဝ်ႈ သမ်ႉပေႃးတၢၼ်ႇဝႃႈ ပႃယူႇၼႂ်းၼမ်ႉ ဢမ်ႇပေႃးႁူႉၼမ်ႉ ဢမ်ႇႁၼ်ၼမ်ႉၼၼ်ႉၼႃႇ၊ ႁဝ်းယူႇၼႂ်းလူမ်း ဢမ်ႇႁၼ်လူမ်းၼၼ်ႉၼႆႉ ပေႃးၶႂ်ႈဝႃႈသေ မိူၼ်ၼူၵ်ႉပိတ်ႇလိုၼ်ႈၶီႈၶၢပ်ႇၼႃႇ၊ ၼူၵ်ႉပိတ်ႇလိုၼ်ႈၶီႈၶၢပ်ႇ ၼူၵ်ႉပိတ်ႇၶဝ် ၼူၵ်ႉတူႈၶဝ်ၸိူဝ်းၼၼ်ႉ ဝႃႈၼႃႇ ပွႆႇၼူၵ်ႉၶဝ်ၸဝ်ႈ တိုတ်ႉၶီႈၶၢပ်ႇ ပလၢပ်ႈ ပလၢပ်ႈၼႆ ၶုၼ်ယုၵ်ႉ ၶုၼ်ယုၵ်ႉပိၵ်ႇၵႂႃႇၼႆ ၵိၼ်တိၵ်းတိၵ်းၼၼ်ႉၼႃႇ။ ပၢႆႈၼၼ်ႉ လိုၼ်ႈၶီႈၶၢပ်ႇ ပဵၼ်ၼႆယဝ်ႉ။ ၶဝ်ဝႃႈ မိူင်းၸႃႇတိ မိူင်းၸရႃႇ မိူင်းပျႃႇထိ မိူင်းမရၼ မိူင်းၸၢင်ႈပဵၼ် မိူင်းၸၢင်ႈထဝ်ႈ မိူင်းၸၢင်ႈတၢႆၼႆ ၶဝ်ဢမ်ႇပေႃးၵူဝ်ၵႃႈႁိုဝ် ဢမ်ႇယိၼ်းၵူဝ်ၵႃႈႁိုဝ် ၼႆႉ ၸွင်ႇမၼ်းဢဝ်လိုၼ်ႈပႅတ်ႈၸိူင်ႉၼၼ်ယဝ်ႉ၊ မၼ်းလိုၼ်ႈပႅတ်ႈၸိူင်ႉၼင်ႇၼၼ်ၵႂႃႇယဝ်ႉ။ ၽြႃးပဵၼ်ၸဝ်ႈႁဝ်း ၵေႃးတမၼႆႉ လႆႈႁၼ်ၵူၼ်းထဝ်ႈၵူၼ်းပဵၼ်ၵူၼ်းတၢႆ ဢသေႇဢႁႃႇၼႆႉ ပၢႆႈဢွၵ်ႇတေႃးထၢတ်ႈၼေႃႈ။ ၶမ်ႈသိုၼ်းၶမ်ႈသၢၼ်းၼၼ်ႉၵေႃႈ လၢတ်ႈၼႄယဝ်ႉ။ ပိူၼ်ႈပႃႇရမီႇပိူၼ်ႈၼၼ်ႉ ဢႁုင်ႇယႂ်ႇၸႃႉတၢၼ်ႇၼၼ်ႉၼႃႇ။ ႁဝ်းၸိူဝ်းၼႆႉၸိုင် ၸင်ႇဝႃႈၵူၼ်းထဝ်ႈၼႆႉ သမ်ႉမႃးပဵၼ်တူဝ်ႁဝ်းၵမ်းလဵဝ်ယဝ်ႉဢႃႈ။ ဢုင်ႇၶုၼ်ၼိူဝ်ႉႁဝ်း တေဢမ်ႇတိုဝ်ႉမႃး တေဢမ်ႇယိၼ်းၵူဝ်ဢိတ်း။ ၵူၼ်းပဵၼ်ၼႆႉ သမ်ႉပေႃးပဵၼ်ယူႇႁင်းၽႂ်မၼ်းယဝ်ႉယဝ်ႉ။ ၸရႃႇမရၼ တၢင်းထဝ်ႈၵေႃႈပဵၼ်မႃးယဝ်ႉ။ ပျႃႇထိၼိၸ်ႉၸ ငႅၼ်းသႄးၼႆႉၵေႃႈ ႁၼ်ယူႇယဝ်ႉယဝ်ႉ။ ၼႂ်းတူဝ်ၼႂ်းႁၢင်ႈၵေႃႈ သမ်ႉပေႃးပဵၼ်လူင်ယဝ်ႉယဝ်ႉ။ ပဵၼ်မဵဝ်းၵေႃႈ ပဵၼ်မဵဝ်းယူႇၼၼ်ႉယဝ်ႉ။ ပျႃႇၵူၼ်းထဝ်ႈၵူၼ်းပဵၼ် ၵူၼ်းတၢႆၼႆႉၵေႃႈ ႁၼ်မႃးဢေႃႈ။ ၸူဝ်ႈယႂ်ႇပဵၼ်ၵူၼ်းမႃးၼႆႉ ႁၢမ်ႁူဝ်ၵၼ်ၶဝ်ႈပႃႇႁဵဝ်ႈ ၵဝ်ၵေႃႈတေတၢႆၸိူင်ႉၼၼ်ၼေႃႈ ဢၼ်ဝႃႈၵေႃႈ ၶုၵ်းၸႂ်လႆႈလီလီငၢမ်းငၢမ်းလႄႈ သမ်ႉမႃးၶုၵ်းၸႂ်လႆႈၼႆၵေႃႈ ၸႂ်ၵူဝ်တိုၼ်ႇၽၢၼ်ႇ ၼႂ်းမိူင်းၸၢင်ႈတၢႆလူင်ၼႆႉ ႁႂ်ႈပေႃးပူၼ်ႉလွတ်ႈမၼ်း ဝၢင်းတီႈႁိုဝ်ၵၼ်ဝၢင်း ၸွမ်းႁႃသဵၼ်ႈတႃႈသၢႆတၢင်းၼႆႉ ၸင်ႇဝႃႈ မၼ်းဢဝ်ၼူၵ်ႉ မိူၼ်ၸိူင်ႉၼူၵ်ႉ ငႃႈၼူၵ်ႉလိုၼ်ႈၶီႈၶၢပ်ႇၼၼ်ႉ ၸင်ႇဝႃႈၼႆၼႆႉ ပဵၼ်မႃးၸိူင်ႉၼၼ်ၵႂႃႇယဝ်ႉ။ တၢင်းတၢႆၼႆႉၵေႃႈ ႁၼ်ယူႇသေႇသေႇၼၼ်ႉယဝ်ႉ။ ၵွပ်ႈၼႆလႄႈ ႁဝ်းပေႃးတိုၼ်ႇတူဝ်ၵၼ်ၼၼ်ႉ ႁဝ်းပေႃးတိုၼ်ႇတူဝ်ၵၼ်ၼၼ်ႉ တြႃးၼႆႉၵေႃႈ လီၵႆႉသၢင်ႇၶျၢင်ႇတူၺ်း ၸႃႇတိ ၸရႃႇ ပျႃႇထိ မရၼ ၼၼ်ႉ ၸႃႇတိ ပတိသၼ်ႇထေႇတႄႉ ၸိူင်ႉသူၵဝ်ႁဝ်းႁႃးၵူႈၵေႃႉၼႆႉ ၽႂ်ဢမ်ႇၵၢင်ႈလွတ်ႈလႆႈ။ ၸရႃႇ လွင်ႈတၢင်းထဝ်ႈၼႆႉၵေႃႈ ပေႃးပဵၼ်မႃးယဝ်ႉ။ ပျႃႇထိ လွင်ႈတၢင်းပဵၼ်ယေႃးၵႃႇ ၼိၸ်ႉၸ ငႅၼ်းသႄးၵေႃႈ ၼိၸ်ႉၸ ငႅၼ်းသႄးယဝ်ႉ။ တၢင်းတၢႆၼၼ်ႉ ၽႂ်ၵေႃႈဢမ်ႇလွတ်ႈလႆႈယဝ်ႉ၊ ၽႂ်ၵေႃႈဢမ်ႇလွတ်ႈလႆႈသေၵေႃႉ တေလႆႈတၢႆယဝ်ႉၼႆ။ ၸူဝ်ႈဢၼ်ပႆႇတၢႆၼႆႉ ၸူဝ်ႈပႆႇတၢႆၼႆႉ သမ်ႉမႃးၺႃးသႂ်ႇ သႃႇသၼႃႇၽြႃးပဵၼ်ၸဝ်ႈၼႆႉ လီလီငၢမ်းငၢမ်း တိုၵ်ႉယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵႂႃႇ လႆႈမႃးလႆႈၼႆႉ တေႃႇလီၸႃႉတၵႃႇ ၸင်ႇဝႃႈ ယၢမ်းတေႃႈလဵဝ်ၼႆႉ လူဝ်ႇၶတ်းၸႂ်ၵျူဝ်းၸႃးႁႃၵၢၼ်လဵင်ႉၽႂ်မၼ်း တိုၼ်ႇတူဝ်ၽႂ်မၼ်းယဝ်ႉ။ ၵူၼ်းမိူင်းၶူင်းၵၢင် သတ်ႉတဝႃႇလေႃးၵၼႆႉ ၶႂ်ႈႁၢင်ႈလီၵေႃႈႁၢင်ႈလီလႃႈ၊ ၶႂ်ႈမီးငိုၼ်းၵေႃႈႁိုဝ်မီးလႃႈ၊ ၶႂ်ႈမီးၶမ်းၵေႃႈႁိုဝ်မီးလႃႈ၊ ၶုင်းတၢင်းၶူဝ်းၶႂ်ႈယႂ်ႇၵေႃႈႁိုဝ်ယႂ်ႇလႃႈ။ မၼ်းတိုၼ်းတၢႆမႅၵ်ႈမႅၵ်ႈၼၼ်ႉ မၼ်းဢမ်ႇၸၢင်ႈလွတ်ႈၽႂ်ယဝ်ႉ။ ၼႆလႄႈ ႁဝ်းဢမ်ႇတိုၼ်ႇတူဝ်ႁဝ်းၵိၼ်ၼႆႁႄႉ တင်းယူႇၸုမ်ႇၸိုဝ်ႈ ၸုမ်ႇၸိုဝ်ႈ ဢဝ်ပူၼ်ႉဝၼ်း ဢဝ်ပူၼ်ႉဝူင်ႈ ဢဝ်ပူၼ်ႉလိူၼ် ဢဝ်ပူၼ်ႉပီၵႂႃႇႁႄႉ ၵၢၼ်တႃႇလွတ်ႈမၼ်းၼႆႉ ႁဝ်းဢမ်ႇမေႃၵျၢမ်ႇမေႃႁႃဝႆႉၼႆၸိုင် ဢၼ်ႇတပႃႇလ ပုထုၸၼ်ႇ မၢၼ်ႇမၢၼ်ႇယဝ်ႉ။ ဢွၼ်ၵၼ်ဝူၼ်ႉတူၺ်းလူး။ ပေႃးလွင်ႈယေႃးၵႃႇဝေႇတၼႃႇ ၵၢင်ၼႆႉ ၸဝ်ႈသိမႃႇပၵူႇလၼၼ်ႉ ဢသၢၵ်ႈတေႃႇ 160 ၼႆႉ ၶီႈၸၢမ်ၵေႃႈဢမ်ႇမီး၊ ၶေႃးၸဵပ်းႁူဝ်ၶႆႈၼင်ႇ ဢမ်ႇတွၼ်ႉမီးပွၵ်ႈ၊ ဢမ်ႇတွၼ်ႉမီးယေႃးၵႃႇသင်။ ယေႃးၵႃႇၵၢင်ၵႃႇၼၼ်ႉၵေႃႈ တင်းသမ်ႉလႆႈတၢႆတူၺ်း။ မီးဢဝ်ဝႃႈ တေႃႈလဵဝ် မၼ်းၸဝ်ႈၶဝ်ႈၼိပ်ႉပၢၼ်ႇယဝ်ႉ။ ၸဝ်ႈသိမ်ႇပၵူႇၼႆႉ ပဵၼ်ၵူၼ်းဢသၢၵ်ႈ 80 သမ်ႉပဵၼ်ရႁၢၼ်းတၢႆ သမ်ႉယူႇထႅင်ႈ 80 မႃးပွင်ဢၼ်ပဵၼ် 160 ဢဝ်ၼိပ်ႉပၢၼ်ႇၵႂႃႇယဝ်ႉ။ မႄႈၼႃႉၵေႃးတမီႇ ဢသၢၵ်ႈ 120၊ ဢသၢၵ်ႈ 120 ၼႆႉၵေႃႈ လႆႈၸၢၼ်ႇလႆႈၺၢၼ်ႇႁေ လီငၢမ်းငၢမ်းယဝ်ႉ။ ၶဝ်ၸဝ်ႈၼႆႉ ၶဝ်ႈၼိပ်ႉပၢၼ်ႇၵႂႃႇယဝ်ႉ ၵဝ်ႇယဝ်ႉ။ ဢၼ်ပဵၼ်ၶုင်းတၢင်းၶူဝ်းယႂ်ႇၼႃႇ မၼ်းၸိူင်ႉ ၶုၼ်ႁေႃၶမ်းသီႇရိထမ်ႇမသေႃးၵ။ ၶုၼ်ႁေႃၶမ်းသီႇရိထမ်ႇမသေႃးၵၼႆႉ ၵုၼ်ၵၢင်သၢမ်ၵူႈတီႈပႃႇၼႆႉၸိုင် ဢုပ်ႉပိူင်ႇလူမ်ႈမူတ်းလႄႈ ပဵၼ်ဢေႇၵယဵတ်ႈမၢင်းလူင်ဢႃႉ။ ဢုပ်ႉပိူင်ႇလူမ်ႈတင်းၵုၼ်ဢႃႉ ၵုၼ်ၵၢင်သၢမ်ၵူႈတီႈပႃႇၼႆႉ တေပဵၼ်ၸိူင်ႉၼင်ႇ ပတိသယႃႇၸႃႇ မိူၼ်ၸိူင်ႉၸဝ်ႈၾႃႉမိူင်းၼၼ်ႉမိူင်းၼႆႉ ၸိူဝ်းႁဝ်းၵႃႈႁၼ်ႁဝ်းပဵၼ်မႃးၸိူဝ်းၼၼ်ႉ ႁၼ်မႃးၸိူဝ်းၼၼ်ႉ ၸႂ်ႈ ဢုပ်ႉပိူင်ႇလူမ်ႈတင်းၵုၼ်ယဝ်ႉ။ ၽုင်းတၼ်းၶူဝ်းမၼ်းယႂ်ႇၵႃႈႁိုဝ်ပေႃးၼႆ ၽုင်းတၼ်းၶူဝ်းမၼ်းယႂ်ႇၵႃႈႁိုဝ်ပေႃးၼႆ ပိူၼ်ႈၶဝ်ႈလိၼ်ၵႂႃႇ ပေႃးယူႇၸၼႃႇၼိုင်ႈ ၶွင်ႉဢဝ်ၵႃႇလၼၵႃးမႃး ႁဵတ်းၸၢၼ်ႈၼႆႉၵေႃႈ ၽုင်းၸဝ်ႈၾႃႉလူး ၸဝ်ႈၾႃႉပဵၼ်ၸိူင်ႉႁိုဝ်ၸိူင်ႉႁႃၼႆၵေႃႈ မၼ်းၸဝ်ႈတၼ်းၼိုင်ႈလႆႈယဝ်ႉ။ ၶုၼ်ႁေႃၶမ်း သီႇရိထမ်ႇမသေႃးၵၼၼ်ႉ ပေႃးတၼ်းဢွၵ်ႇဝႃႇဢွၵ်ႇၵမ်မႃး ၵႃႈပဵၼ် ၼူၵ်ႉၵိင်ႇၼရႃႇ တူဝ်မႄႈယႃႈၶဝ် တူဝ်ၶဝ် သၢင်ႇသီႈၶဝ် ဢမဵဝ်းမဵဝ်းၼၼ်ႉ မႃးၵၼ်ႇတေႃးမၼ်းၼႃႇ။ ၶုၼ်ႁေႃၶမ်း သီႇရိထမ်ႇမသေႃးၵၼၼ်ႉ ၼူၵ်ႉယုင်ႈ ၼူၵ်ႉဢမဵဝ်းမဵဝ်း ၶဝ်မႃးၵႃႈ မႃးမႅပ်ႈ မႃးမူပ်ႇ မႃးဝႆႈ မႃးသႃႇ ယႃႇၶိုၼ်း ၶဝ်ႈၶဵၼ်ၽႃႉ ယႃႇမႃးဢွၼ်တႃႇၵႂႃႇ ၵႂႃႇပျေႃႇၵႂႃႇမူၼ်ႈ ၼင်ႇၽႂ်မၼ်း။ ၶုၼ်ၼႆႉၵေႃႈ ၶုၼ်မၢင်းၸၢင်ႉတြႃး တႃႇၼင်ႇ သီႇလံ ပရိၸႃႇၵံ ဢိတ်ႉသဝံ မုတုဝံ တပံ ဢၵေႃးထံ ဢဝိႁိၼ်ႇတေႇၸ ၶၼ်ႇထီႇၸ ဢဝိရေႃးထၼံ မၼ်းဝႃႈ တြႃး 10 ပိူင်ၵေႃႈ ပျေႉၸုင်ႇတဵမ်ထူၼ်ႈ၊ ၵွပ်ႈပိူဝ်ႈၸၢင်ႈ တြႃးပျေႉၸုင်ႇတဵမ်ထူၼ်ႈၼႆႉ ၽုင်းတၼ်းၶူဝ်းၸင်ႇယႂ်ႇ။ ၼူၵ်ႉတင်းလၢႆၼၼ်ႉၼႆၵေႃႈ ဢမဵဝ်းမဵဝ်းၼႆႉ မႃးပူႇၸေႃႇၵၼ်ႇတေႃး ၶိုၼ်းၶဝ်ႈၶဵၼ်ၽႃႉၵႂႃႇယဝ်ႉ။ သုတ်းတီႈ လုၵ်ႈၶဝ်ႈသၢၼ်ဢဝ်ၼႆ ၼူမႃးၵွၵ်းပၼ် ပဵၼ်ၶဝ်ႈသၢၼ်မႃး။ ၸဝ်ႈရႁၢၼ်းၶဝ် လူဝ်ႇၶႂ်ႈလႆႈၼမ်ႉၽိုင်ႈဢေႃႈၼႆ ၶဝ်ပေႃးလႆႈလူႇၼမ်ႉၽိုင်ႈၼႆ ၽိုင်ႈတင်းလၢႆတူၺ်း သတ်းတရိတ်ႉသၢၼ်ႇ လူင်ၼၢင်း မႃးၸပ်းပၼ်ႁေ ပွၼ်းၼမ်ႉမၼ်းတဵမ်ယဝ်ႉ တဵမ်ယဝ်ႉ လီလီငၢမ်းငၢမ်းၼႆ ၶၢႆႉၵႂႃႇတႄႇထႅင်ႈႁူင်းၼိုင်ႈ ၵိုတ်းႁူဝ်ၼမ်ႉမၼ်းၵွႆး။ ၵူၼ်းၸႂ်ႉၶဝ်ၸိူဝ်းၼၼ်ႉၼႃႇ ၵၢတ်ႇဢဝ် ၵၢတ်ႇဢဝ်ႁေယဝ်ႉၼႆ သမ်ႉပေႃးႁဵတ်းၼမ်ႉၼွင် ယဵၵ်ႇၵၢၼ်ႇလူင်လႄႈ လူႇတၢၼ်းယဝ်ႉ။ ၵူၼ်းဝႆႉၵူၼ်းပႂ်ႉ ရႁၢၼ်းသင်ႇၶႃႇၶဝ်ၸဝ်ႈမႃးၼႆႉ ဢဝ်လူႇပၼ်ၼႆ သေသေၼၼ်ႉၼႃႇ။ ယၢင်ႇၼၼ် ၵႃးထေႃးပၢတ်ႈၼႆႉၵေႃႈ သမ်ႉပေႃးႁဵတ်းၼွင်ႁေလႄႈ လူႇပၼ်ယဝ်ႉ။ ႁဵတ်းၼမ်ႉတႄႇၼမ်ႉၼွင် ယဵၵ်ႇၵၢၼ်ႇလူင်ႁေလႄႈ လူႇပၼ်ယဝ်ႉၼႆ လူႇပၼ်ရႁၢၼ်းသင်ႇၶႃႇၶဝ်ၸဝ်ႈၼၼ်ႉ ၶုၼ်ႁေႃၶမ်း သီႇရိထမ်ႇမသေႃးၵၼၼ်ႉ တေႃႈလဵဝ်ၸွင်ႇမီးၼႃႇ မၼ်းမီးယဝ်ႉ။ သမ်ႉပေႃးၶဝ်ႈၼိပ်ႉပၢၼ်ႇၵႂႃႇယဝ်ႉတူၺ်း မီးယဝ်ႉ။ ၽုင်းတၼ်းၶူဝ်းယႂ်ႇၵေႃႈ မၼ်းၶၢမ်ႇလႆႈ ၵွပ်ႈသင်လႄႈ ၵွပ်ႈပိူဝ်ႈ ပတိသၼ်ႇထေႇတႄႇ ပတိသၼ်ႇထေႇတႄႇႁေ ပေႃးပတိသၼ်ႇထေႇတႄႇၵေႃႈ လွင်ႈတၢင်းတၢႆ ဢမ်ႇၵၢင်ႈၼႆယဝ်ႉ။ ယၢင်ႇၼၼ် ၵႃးမၼ်ႇတထႃႇတု ၸဝ်ႈမၼ်ႇထၢတ်ႈဢၼ်ဝႃႈၼၼ်ႉ သမ်ႉပေႃးမိူဝ်းႁိမ်ဢဝ်မိူင်းၶုၼ်သိၵျႃးလူးၵွၼ်ႇ မၼ်းၵေႃႈ ဢသၢၵ်ႈယၢဝ်းၼႃႇၼႃႇ ၽုင်းတၼ်းၶူဝ်းယႂ်ႇၼႃႇၼႃႇ ဢၼ်မၼ်းမိူဝ်းႁိမ်မိူင်းၶုၼ်သိၵျႃးၼၼ်ႉ ပႃးလေႃးၽ ပႃးတေႃးသ ဢၵုသူဝ်ႇမၼ်းၼၼ်ႉ မၼ်းၶိုၼ်းႁဵတ်းႁင်းမၼ်းၼၼ်ႉ ဢမ်ႇယူႇလႆႈၼႂ်းမိူင်းၽီ ဝူင်ႈလူင်တူၵ်းၶိုၼ်းမႃး ၶိုၼ်းမႃးယူႇၼႂ်းမိူင်းၵူၼ်းၼႆ တၼ်ႇၼႃႉၼႆႉ သမ်ႉပေႃးၶဝ်ႈၼိပ်ႉပၢၼ်ႇၵႂႃႇယဝ်ႉ။ ဢၸႃႉမီးၵႂႃႇ ၼႆႉၸႃႉပုင်းတၼ်းၶူဝ်းယႂ်ႇ သမ်ႉဢၼ်ၸေးၸိမ်ႇယႂ်ႇၼႃႇ မိူၼ်ၼင်ႇ သထေးၸေႃးတိၵ ၸႃႇတိလ မေႇလိၵ ၵႃႇၵဝၼ်ႇၼ ပုင်ႇၼ ၵႃႇၵဝၼ်ႇၼ ၶဝ်ၸိူဝ်းၼၼ်ႉ ပုင်ႇၼၼႆႉၵေႃႈ ၵႃႈပဵၼ်ၽၢၼ်ႇထႆ မီးယဵၼ်းပဵၼ်ၶမ်းပႅတ်ႈမူတ်း မၢၵ်ႈမီးလီပဵၼ်တၢၼ်ႇၼၼ်ႉၵေႃႈ ႁၢႆလၢႆၵႂႃႇမူတ်းယဝ်ႉ တေႃႈလဵဝ် ဢမ်ႇမီးယဝ်ႉယဝ်ႉ။ ပုင်ႇၼသထေးၵေႃႈ ဢမ်ႇမီးယဝ်ႉ။ သထေးၸေႃးတိၵၶဝ် ၸိူဝ်းၼၼ်ႉလႄႈသင် ဢမ်ႇမီးယဝ်ႉ။ မေႇလိၵသထေးၼႆႉ တၢင်းမၢၵ်ႈမီးလီပဵၼ်ၵႃႈႁိုဝ်လႄႈ ပေႃးၼႆယဝ်ႉ ပေႃးမၼ်းလႆႈသၢႆႇႁူဝ်မၼ်းၼႆယဝ်ႉ ဢဝ်ဢုမ်ၶဝ်ႈလူင်မႃးတမ်းဝႆႉႁေ ပေႃးမၼ်းႁႅၼ်ၶိုၼ်ႈၽႃႉၵႂႃႇပေႃးၼႆ တၢင်းၶူဝ်းမၼ်းၼႆႉ ၶဝ်ႈပူၵ်းတူၵ်းမႃးသႂ်ႇၼႂ်းယွင်မၼ်းၼၼ်ႉ တဵမ်ပိၵ်ႉဝႆႉယဝ်ႉ။ တဵမ်ပိၵ်ႉဝႆႉ ဢဝ်ၸုင်ႉၸီးၸႃႇၵ လူႇတၢၼ်း ၵိၼ်ၵႃႈႁိုဝ်ၵေႃႈ ဢမ်ႇသဵင်ႈလႆႈ ပေႃးလူဝ်ႇမီးႁႅၼ် သုၵ်ႈႁူဝ်သီၶိင်းႁေ ဝၢႆႇၼႃႈၶိုၼ်ႈၽႃႉၵႂႃႇ ပေႃးၼႆ ၶဝ်ႈပူၵ်းတူၵ်းမႃးသႂ်ႇၼႂ်းယွင် ပေႃးတဵမ်ပိၵ်ႉဝႆႉယဝ်ႉ။ ၼႆႉတူဝ်မၼ်း သထေးမေႇလိၵ။ လုၵ်ႈၸၢႆးမၼ်းသမ်ႉ တႃႇပူၵ်းငိုၼ်းႁဵင်ၼၼ်ႉ ဢဝ်မႃးတမ်းဝႆႉပႃႈၼႃႈႁေယဝ်ႉ ပေႃးၼႆ မၼ်းယုၵ်ႉဝၢင်းလူႇပၼ်ၵႂႃႇ ပၼ်ၵႂႃႇ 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 တင်းမူတ်းတင်းသဵင်ႈၼၼ်ႉ ပၼ်ၵႂႃႇတင်းမူတ်းတင်းသဵင်ႈၼႆၵေႃႈ ၵႂႃႇပဵၼ်ၵူၼ်းမႃးတူၺ်း ငိုၼ်းမၼ်းၼၼ်ႉ ယွမ်းႁႂ်ႈပွၵ်ႈ တဵမ်ၶိုၼ်း တဵမ်ၶိုၼ်းယူႇ။ ၼႆႉၵေႃႈ မီးယဝ်ႉယဝ်ႉ။ ၼႆႉပဵၼ်လုၵ်ႈၸၢႆးမၼ်း။ လုၵ်ႈပႂ်ႉမၼ်း သမ်ႉၶဝ်ႈသၢၼ်တီႈၼႂ်းပဵတ်ႈမၼ်းၼၼ်ႉ ပေႃးမၼ်းသုၵ်ႈတူဝ်သီၶိင်းမၼ်း ဢဝ်လီငၢမ်းမႃးၼႆ ၶဝ်ႈသၢၼ်ၼႂ်းပဵတ်ႈမၼ်းၼႃႇ တၵ်းဢဝ်လူႇပၼ် လူႇပၼ်ၵႂႃႇ ၵူၼ်းတင်းလၢႆၼၼ်ႉၼႆၵေႃႈ မိူဝ်ႈမၼ်းတၵ်းဢဝ်ၼၼ်ႉၵေႃႈ တၵ်းဢဝ်ယဝ်ႉ မၼ်းယုၵ်ႉဢွၵ်ႇမႃးတဵမ်ၶိုၼ်း တဵမ်ၶိုၼ်းမိူဝ်ႈၼႆႉ လူႇပၼ်ၵႂႃႇ လူႇပၼ်ၵႂႃႇၼႆ ၵုသူဝ်ႇပႃႇရမီႇ ဢၵျွင်းဝၼ်းလင်ၼၼ်ႉ ပဵၼ်မႃးတႃႇၼၼ်ႉလႄႈ ၼႆႉၵေႃႈ ဢမ်ႇမီးယဝ်ႉယဝ်ႉ သမ်ႉလူဝ်ႇတၢႆၵႂႃႇယဝ်ႉ။ ၵမ်းၼႆႉ မႄႈၶဝ် ၼၢႆးသထေး မိၼ်ႇတိၵၼၼ်ႉ မေႃႈၶဝ်ႈသုၵ်းမႃးၼၼ်ႉ ၵမ်းၼႆႉ ပၼ်ႁႃ ၶူတ်ႉပၼ်ၵူၼ်းတင်းလၢႆၵႂႃႇ ၶူတ်ႉပၼ်ၵူၼ်းတင်းလၢႆၵႂႃႇၼႆၼႆႉ ၵႃႈၵူၼ်းၶႂ်ႈလႆႈၼၼ်ႉ မေႃႈၶဝ်ႈမၼ်းၼၼ်ႉၵေႃႈ ဢမ်ႇယွမ်းလႆႈ။ ၽီမႃးသႂ်ႇပၼ်ႁိုဝ်ၵေႃႈ ဢမ်ႇၸႂ်ႈ၊ မၼ်းပဵၼ်ၽုင်းၸၼ်ႉၶူဝ်း ပႃႇရမီႇ ဢၼ်ႁဵတ်းမႃးဝၼ်းလင်ၼၼ်ႉလႄႈ ထၢၼ်ႈမူတ်းထူမ်သႂ်ႇ ထူမ်သႂ်ႇၶိုၼ်း မိူၼ်ၸိူင်ႉႁဝ်းဢဝ်ၵွၵ်းၼမ်ႉၼႆႉ ၵႂႃႇတၵ်းၼႂ်းတိုၼ်း ၼႂ်းၼွင်လူင် ယိုၼ်ႈပႃးပလၢဝ်းၼၼ်ႉယဝ်ႉ။ ဢဝ်ၵွၵ်းၼမ်ႉမႃးတၵ်းၸိူဝ်းၼေႃႈ ပေႃးႁဝ်းတၵ်း ႁဝ်းယုၵ်ႉမႃးပေႃးၼႆ ၼမ်ႉၼႆႉထူမ်ၶိုၼ်း ထူမ်ၶိုၼ်းၼႃႇ။ ဢၼ်ယွမ်းၵေႃႈဢမ်ႇႁၼ် တဵမ်ပဵင်း တဵမ်ပဵင်းဝႆႉ မိူၼ်ၼၼ်ဝႆႉယဝ်ႉ။ ၸႃႉဢၼ်မၢၵ်ႈမီးလီပဵၼ်တၢၼ်ႇၵၼ်ၼၼ်ႉၵေႃႈ ပုၼ်ႈပေႃးတၢႆၵႂႃႇမူတ်းယဝ်ႉ။ ၸႃႉဢၼ်ၶူင်းယႂ်ႇလႄႈသင် ၸႃႉဢၼ်ၸေးသိၼ်ႇဢုၵ်ႉၸႃႇယႂ်ႇၼမ်ၸိူဝ်းၼၼ်ႉၵေႃႈလႄႈသင်ၼႆ ဢမ်ႇၵိုတ်းလႆႈ ဢမ်ႇဢႃးၵူဝ်းလႆႈသင် ဢႃးၵူဝ်းလႆႈသင်။ မိူၼ်ၸိူင်ႉသူၵဝ်ႁႃးတေႃႈလဵဝ် ၽုင်းတၼ်းၶူဝ်းသမ်ႉမီးသင် တၼ်းၶူဝ်းဢမ်ႇမီးသင်သေဢိတ်း ၶွင်ဢဝ်ၵႃႇလၼၵႃး ၸိူဝ်ႉၼင်ႇ ၶုၼ်ႁေႃၶမ်း သီႇရိထမ်ႇမ ယႃႇႁိပ်းဝႃႈလူးၵွၼ်ႇ ယႃႇႁိပ်းဝႃႈလူးၵွၼ်ႇ။ ၶွင်တိုၵ်ႉလိူၼ်ၵေႃႈမႃးၼေႃႈ ၶွင်ဢဝ်တိုၵ်ႉလိူၼ်မႃးၼႆႉ မႃးၵႃႈ မႃးၸူးၼႆႉၵေႃႈ ဢမ်ႇပႆႇပဵၼ်လႆႈလူးၵွၼ်ႇ။ ဢၼ်ႁဝ်းၸွင်ႇၽြႃးၵၢဝ်ႇဝႆႉၵၼ်ၼၼ်ႉလႃႈ မိူၼ်ၸိူင်ႉၼင်ႇ ပတိသရိတ်ႈၶဝ် ၸဝ်ႈၽႃႉၶဝ်ၸိူဝ်းၼၼ်ႉၵေႃႈ ၶွင်ဢဝ် ငူးၶဵဝ်ဢၼ်ၵေႃႈမႃး ငူးဢဝ်ၼမ်ႉၵေႃႈမႃးၸူးၶဝ်ဝႃႈ ၵတ်ႉထင်ႇဢၼၵႃး။ မိူဝ်ႈပၢၼ်ပတိသရိတ်ႈၶဝ်ၼၼ်ႉ မိူဝ်ႈပၢၼ်ၶုၼ်ႁေႃၶမ်း သီႇရိထမ်ႇမသေႃးၵတႄႉ ၵႃႈပဵၼ်ၼူၵ်ႉ ၵႃႈပဵၼ်တူဝ်တင်းလၢႆ တူဝ်ၼူၵ်ႉတႄႉ ၼူၵ်ႉၵိင်ႇၼလႃႇတႄႉ တူဝ်တႄႉ သၢင်ႇသီႈတႄႉ မႃးၵႃႈမႃးမျၢတ်ႈသေ မႃးၵၼ်ႇတေႃးႁႂ်ႈၶိုၼ်းပၢႆႈၶဝ်ႈထိူၼ်ႇၵႂႃႇၼၼ်ႉ ၸႂ်ႈယဝ်ႉ။ ၽုင်းၵၢမ်ႇလဵၵ်ႉဢီႇမႃးတိၵ်းတိၵ်း ပေႃးၼႆၸိုင် ထိုင်မႃး ပၢၼ်လၵ်ႉႁၵ်ႉၸဝ်ႈၽႃႉၶဝ် ဢုပ်ႉပိူင်ႇမိူင်း မီးသင်ဢႃႈ ဝႃႈတၢၼ်ႇတူဝ် လႄႈၵႃႈၶဝ်ဢုပ်ႇၵၼ်မိူဝ်ႈၵႆႈ တူဝ်ၵေႃႈမႃး ဢဝ်ၸေႈလူင်မႃးႁဵတ်း ဢဝ်ပိၵ်ႈလူင်မႃးႁဵတ်း ဢဝ်ၸေႈလူင်ၵႅပ်းသႂ်ႇႁေ ႁဵတ်းၵႅင်ႈႁဵတ်းႁၢင်ႈ သႂ်ႇႁူသႂ်ႇတႃႁေ ဢဝ်ၵူၼ်းၶဝ်ႈယူႇၼႂ်း ယႃႇပေယူႇ ယူႇတိုၵ်းၵၼ်ၼၼ်ႉၵွႆး မၼ်းၸႂ်ႈတူဝ်တႄႉ။ ၼႂ်းၵၢင်မၼ်းပဵၼ်တူဝ်ဢဝ် ပဵၼ်ၵူၼ်းဢဝ် ႁဵတ်းၸိူင်ႉၼၼ်မႃး။ ထိုင်မႃးတေႃႈလဵဝ်ၼႆႉ ပတိသရိတ်ႈၶဝ်ၸိူဝ်းၼၼ်ႉၵေႃႈ ႁၢႆလၢႆၵႂႃႇမူတ်းဢႃႈ။ ၸိူဝ်းလုၵ်ႈၼွင်ႉတပႄးၶဝ် လုၵ်ႈဢွၼ်ႇၶဝ် ၼႃႈၸဝ်ႈၽႃႉပဵၼ်ႁိုဝ် ဢမ်ႇႁၼ်ၼႆပွၵ်ႈ၊ ၼႃႈၼၢင်းၽႃႉပဵၼ်ႁိုဝ် ဢမ်ႇတွၼ်ႉႁၼ်ၼႆပွၵ်ႈ။ ဝၢႆးလူင်းမႃး တေၵိူင်းပဵၼ်ထႅင်ႈလႃႈ။ မီးဢဝ် ဢၶဵတ်ႈသဵင်ႈဢဝ် 500 ပီၼႃႇ။ ဢၶဵတ်ႈၶုၼ်ႁေႃၶမ်း သီႇရိထမ်ႇမသေႃးၵ 500 ပီ တၼ်းၶူဝ်းထိုင်ၼၼ်ႉၵေႃႈယဝ်ႉ။ ဢၶဵတ်ႈၸဝ်ႈၽႃႉၶဝ်တင်းသဵင်ႈ 500 ပီ ဢၶဵတ်ႈသုတ်းယဝ်ႉ ဝၢႆးၵႂႃႇယဝ်ႉ မီးယဝ်ႉ မီးယဝ်ႉ။ ဝၢႆးလိုၼ်းၼႆႉမႃးၼႆႉ ဝိမုၵ်ႉတိယုၵ ၶဵတ်ႈသႃႇသၼႃႇလႄႈ မႃးပုတ်ႈသႂ်ႇၼႆႉ ဢၶဵတ်ႈၵမ်ႇမထၢၼ်းၼႆႉ တေယူႇၵႂႃႇ 500 ပီၼႃႇ။ ဢၶဵတ်ႈသႃႇသၼႃႇ ပရိယတ်ႉၼႆႉတႄႉ ပေႃးယင်းမီးပုၵ်ႉၵူဝ်ႇႁဵတ်းမၼ်းယူႇၸိုင် တေႃႇသႃႇသၼႃႇ 5000 ပုၼ်ႉ ဝၢႆးႁႂ်ႈပွၵ်ႈ လွင်ႈဢၢၼ်ႇလွင်ႈသွၼ်ၼႆႉ လၢႆပၢႆၵၼ် ပေႃးမီးပုၵ်ႉၵူဝ်ႇႁဵတ်းမၼ်းယူႇ ပေႃးမီးပုၵ်ႉၵူဝ်ႇဢၢၼ်ႇသွၼ်ၼႆႉ ဝၢႆးဢႃႈ။ ယဝ်ႉ ပတိပတိသႃႇသၼႃႇၵမ်ႇမထၢၼ်းၼႆႉ တေယူႇ 500 ပီဝႆႉ ၸွင်ႇတေလႆႈမႃး 25 ပီဝႆႉ ၼႆႉ ဝိမုၵ်ႉတိယုၵၶဵတ်ႈ 500 ပီ၊ သမႃႇထိယုၵၶဵတ်ႈ 500 ပီ ပဵၼ်သႃႇသၼႃႇ 1000၊ သီႇလယုၵၶဵတ်ႈ 500 ပီ ပဵၼ်သႃႇသၼႃႇ 1500၊ သုတ်ႉတယုၵၶဵတ်ႈ 500 ပီ ဢၼ် သမႃႇထိယုၵၶဵတ်ႈၼႃႇ ဢွၼ်ဢဝ်ၵသႅင်လွၼ်ႉလွၼ်ႉၼႆႉ၊ သီႇလယုၵၶဵတ်ႈၼႃႇ ဢွၼ်ၼၼ်ႉၵမ်သိၼ်၊ ဢၶဵတ်ႈ သီႇလယုၵၶဵတ်ႈၼၼ်ႉ 500 ပီၼၼ်ႉလႄႈ သုတ်း ဢူၼ်ၵဝ်း ၵဝ်လၵ်ႉမႂ်း မႂ်းဢဝ် ၵဝ်လၵ်ႉၶဝ်ႈပိူၵ်ႇမႂ်း မႂ်းလၵ်ႉၶဝ်ႈသၢၼ်ၵဝ် မီး ၵဝ်လၵ်ႉမႂ်း မႂ်းလၵ်ႉၵဝ်ၼႆ မီးၼႆႉ ၵွင်ပႅတ်ႈတီႈၼႃႈႁိူၼ်းၼႃႈယေးၵေႃႈ ၽႂ်မႃး ၽႂ်ဢမ်ႇဢဝ် ပေႃးဢမ်ႇၸႂ်ႈၶွင်ၽႂ်ၶွင်မၼ်းၼၼ်ႉ ဢမ်ႇဢဝ်လႃးလႃး။ လုၵ်ႈဢွၼ်ႇၸေးလင်ဢူဝ်ႈ တင်းမီးသိၼ်ၵွၼ်ႇဝႃႈ သီႇလယုၵၶဵတ်ႈ သိုၵ်းသိူဝ်ၼၢင်းၵေႃႈဢမ်ႇမီး ငူးလႄႈၶဵတ်ႇၵေႃႈ တင်းႁဵတ်းၵေႃႉၵၼ်။ ၵမ်းၼႆႉ သၢင်ႇသီႈလႄႈ ၵိုင်ၶဝ်ၸိူဝ်းၼၼ်ႉၵေႃႈ ႁဵတ်းၵေႃႉၵၼ်ၼင်ႇၵဝ်ႇ၊ ၼၵႃးၵႃလူၼ်ႇၼၼ်ႉ ႁဵတ်းၵေႃႉၵၼ်၊ ၵူၼ်းႁဝ်းၼႆႉၵေႃႈ မီးဢၼ်ၸႃႉတီႈၵၼ်ၼႆပွၵ်ႈ။ ဢၶဵတ်ႈသီႇလယုၵၶဵတ်ႈ ပေႃးဝႃႈ 250 ဝႃႈၼႆ လိူင်ႈမႃး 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 တိၵ်းတိၵ်း ၼႆၼၼ်ႉၵေႃႈလႆႈဢႃႈ။ သီႇလယုၵၶဵတ်ႈ 500 ပီ ပေႃးပွင်ၵၼ်ဝႃႈၼႆၼႆႉ ဝိမုၵ်ႉတိယုၵၶဵတ်ႈ 500 ပီ၊ သီႇလ သမႃႇထိယုၵၶဵတ်ႈ 500 ပီ ပဵၼ် 1000၊ သမႃႇထိယုၵၶဵတ်ႈ တုတ်ႉတယုၵၶဵတ်ႈ သီႇလယုၵၶဵတ်ႈ 500 ပီ၊ တုတ်ႉတယုၵၶဵတ်ႈ ဢွၼ်ၼၼ်ႉသွၼ်ပိင်ႇၺႃႇလွၼ်ႉလွၼ်ႉၼၼ်ႉ သမ်ႉ 500 ပီ ပေႃးပွင်ဢၼ်ပဵၼ်သႃႇသၼႃႇ 2000၊ တႃႇၼယုၵၶိတ်ႈ သမ်ႉ 500 ပီ ပေႃးပွင်ဢၼ်ပဵၼ်သႃႇသၼႃႇ 1500၊ ၸင်ႇမႃးသုတ်းပႅတ်ႈ မိူဝ်ႈသႃႇသၼႃႇတူၵ်းၶိုင်ႈၵၢင်ၼၼ်ႉ။ ပေႃးသႃႇသၼႃႇတူၵ်းၶိုင်ႈၵၢင်ယဝ်ႉ ဢၼ်ၵူးမႃးၽၢႆႇၼႆႉ ၶိုၼ်းၶွပ်ႈ ဝိမုတ်ႉတိယုၵၶိတ်ႈ ၶိုၼ်းၶွပ်ႈမႃးတီႈ ဝိမုတ်ႉတိယုၵၶိတ်ႈၼၼ်ႉၼႃႇၼႆႉ တၵႃႇၶဝ်တူၺ်းမႃးတီႈမိူဝ်ႈမုၼ်ၸဝ်ႈၼႆႉၼႃႇ။ ၼႆႉ ဝိမုတ်ႉတိယုၵၶိတ်ႈပဵၼ်ၼႆၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈမီးၼႆႉ ပေႃး 500 ပီသဵင်ႈယဝ်ႉ မႃးသမႃႇထိယုၵၶိတ်ႈ၊ ပေႃးၼႆသဵင်ႈယဝ်ႉ 500 ပီယဝ်ႉ မႃးတုၵ်ႉၵယုၵ သီႇလယုၵၶိတ်ႈၼႆႉ 500 ပီ ပဵၼ် 1500 ၵေႃႈၼႆႉ ပေႃးၼႆသဵင်ႈယဝ်ႉ ပေႃးၼႆ 500 ပီယဝ်ႉ မႃးတုၵ်ႉၵယုၵၶိတ်ႈ သွၼ်ဢၢၼ်ႇ ၼၢင်းသင် လုၵ်ႈၶုၼ်ႁေႃၶမ်း ၵျႃႉသဝႃႇမင်းၼၼ်ႉလႄႈ ၶျႃႉလိၵ်ႈပၼ် ရႁၢၼ်းသင်ႇၶႃႇၶဝ် လုၵ်ႈဢွၼ်ႇၼၼ်ႉၼႆႉ ၼၢင်းယိင်းၶျႃႉပၼ်လိၵ်ႈ ရႁၢၼ်းၶဝ်ၼႆႉ လၢတ်ႈၽၢတ်ႈၼႆႉ ၼႆႉသမ်ႉ 500 ပီၼႆႉ ပဵၼ်သႃႇသၼႃႇ 2000 ယဝ်ႉ။ တႃႇၼယုၵၶိတ်ႈ ၶိုၼ်းၶွပ်ႈမႃး မႃးသုတ်းမိူဝ်ႈသႃႇသၼႃႇတူၵ်းၶိုင်ႈၵၢင်။ တေႃႈလဵဝ်ၼႆႉ သမ်ႉပေႃးလူႇယႂ်ႇတၢၼ်းလူင် ၶိုၵ်ႉၶိုၵ်ႉၶမ်ႈၶမ်ႈ ပေႃးပဵၼ်လႆႈၸိူင်ႉၵူႈပွၵ်ႈ တႄႇၸေႇတီႇၵွင်းမူး သီႇႁူၺ်ႈပၢႆလွင်ႈယဝ်ႉ တေမႃးၶိုၼ်းၶွပ်ႈမႃးတီႈ ဝိမုတ်ႉတိယုၵၶိတ်ႈၼႆႉ ၶဝ်ႈမႃး 500 ပီယဝ်ႉ တိုၵ်ႉၶိုၼ်ႈတေႃႈလဵဝ် တိုၵ်ႉၵွပ်ႈယူႇၵႃႈၼႆႉၼႆႉ ငဝ်ႈမၼ်းၼႆႉၼႆႉ ၶိုၼ်ႈ ပေႃး 2000 ပေႃး 250 ၶႅဝ်ၼႆႉယဝ်ႉ ပေႃး 250 ယဝ်ႉ လူင်းတိၵ်းတိၵ်းၵၼ်ၼႆႉ ပေႃးလူင်းၵႃႈၼႆႉ သမႃႇထိယုၵၶိတ်ႈ သမ်ႉၶိုၼ်ႈၵႃႈၼႆႉဢႃႈ။ ပဵၼ်ၼႆဝႃႈ တွၵ်ႇသျႃႇၼၵ်ႉပျၢၼ်ႇတီႈပုင်ႇတူဝ် သႃႇသၼႃႇၽြႃးၼႆႉ ယုပ်ႈယၢၼ်း ယုပ်ႈယၢၼ်းၸိူင်ႉၼႆ မိူၼ်ၸိူင်ႉၼူၵ်ႉတွႆႇၵိုဝ်းမိၼ် ၸင်ႇဝႃႈၼႆ။ ဢၶိတ်ႈသႃႇသၼႃႇၼႆႉ ႁဵတ်းသင်လႄႈ မၼ်းပဵၼ်မႃးၼႆ ဝၼ်းၵႆႈၵေႃႈ ႁဝ်းႁေႃးၼႄ ဢၵျွင်း ၸဝ်ႈၶုၼ်လီ ပေႃးပေႃႇယဝ်ႉ ဝၼ်းဝၢင်း လႆႈႁေႃးပၼ်ဢိတ်း ဝၼ်းၵႆႈ လႆႈႁေႃးတြႃး ၵျၢမ်းၵျၢမ်း ႁၢင်ႈၵျၢမ်းၵျၢမ်းဝႆႉ ဝၼ်းၵႆႈၼၼ်ႉ ၶႂ်ႈၸွမ်းဢၶိတ်ႈ မၼ်းပဵၼ်မႃး မိူဝ်ႈၽွင်းဢၼ်ဝိမုတ်ႉတိယုၵၶိတ်ႈ သၢၼ်းမႃးၼၼ်ႉၼႆလႄႈ တြႃးၵေႃႈ ပဵၼ်တြႃးၵျၢမ်းၵျၢမ်းဝႆႉ မၼ်းၶျေႃး ၸိူင်ႉၼၼ်ယဝ်ႉၼႆ မၢၼ်ႈဝႃႈ သမ်ႉမၢၼ်ႈတႄႉၵဝ်ႇ ပိူဝ်ႈၼႆလႄႈ ဢၼ်ဝိမုတ်ႉတိယုၵၶိတ်ႈ ၵႃႇလထိုင်မႃးၼႆႉ မီးပုင်ႇၸီႇၵျႃႇပၢၼ်းပုၼ်ႉဝႃႈ ၵႂၢမ်းမၢၼ်ႈၶဝ်ဝႃႈ မွၵ်ႇမူဝ်ၽုတ်းဢွၵ်ႇၵၢင်ၾႆးဝႃႈ မွၵ်ႇမူဝ်ၼႆႉ ၽုတ်းဢွၵ်ႇၵၢင်ၾႆး ႁႂ်ႈမွၵ်ႇမူဝ်ၽုတ်းဢွၵ်ႇၵၢင်ၾႆးၼႆႉ ၸွင်ႇယၢပ်ႇ ယၢပ်ႇဝႆႉဢႃႈ။ ပေႃးဝႃႈဢမ်ႇၶတ်းၸႂ် သၢင်ႈၼမ်ႉမၼ်းလီလီ ပေႃးၼႆ မွၵ်ႇမူဝ်ၼႆႉ မၼ်းၵီႈလႆႈၼႃႇ ၵႄႈၵၢင်ၾႆးၼႆႉ ပဵၼ်ႁိုဝ် ပဵၼ်ဢယူႇၵီႇ ဢယေႇသုၵ်ႉ ၵေႃႈၼဝ်ႈမႃးသုၵ်ႉ ပေႃးၼႆ ၸွင်ႇလႆႈပဵၼ်လႆႈယဝ်ႉ။ ၵျၢင်ႉၵမ်ဝိပသ်သၼႃႇ ၵမ်ႇမထၢၼ်းတြႃးၼႆႉၵေႃႈ မၼ်းၵျၢင်ႉယၢပ်ႇတႄႉတႄႉ မၼ်းႁႅင်ႈႁိုတ်ႇႁိုတ်ႇလႄႈ မၼ်းပျေႃႇ မၼ်းမိူၼ်ႁဝ်းၵႂႃႇပွႆးမုၵ်ႉပွႆးတူဝ် ပွႆးသၢင်ႇလွင်း ပွႆးၵၢပ်ႈပွႆးယၢၼ် ပွႆးၸၢတ်ႈပွႆးသႅင် ဢမ်ႇၸႂ်ႈ။ ပွႆးတြႃးၼႆႉ ယူႇၵူၺ်းၵေႃႉလဵဝ် ၵိၼ်ၵူၺ်းၵေႃႉလဵဝ် ၼွၼ်းၵူၺ်းၵေႃႉလဵဝ် ဢေႇၵတၼ်ႇၼံ ဢေႇၵၸမ်ႇ ဢေႇၵေႃးသရမတၼ်ႇတိတေႃး ဝၼၼ်ႇတိ ရမိတေႃးတိယႃႇ။ ဢေႇၵတၼ်ႇၼံ ယူႇၵူၺ်းၵေႃႉလဵဝ် ၵိၼ်ၵူၺ်းၵေႃႉလဵဝ်ဢႃႈ၊ ဢေႇၵတၼ်ႇ ၼွၼ်းၵူၺ်းၵေႃႉလဵဝ်ဢႃႈ၊ ဢေႇၵေႃးသရ ၵျၢင်ႉႁင်းၵူၺ်းၵေႃႉလဵဝ်ဢႃႈ၊ ယူႇၵျွင်းလင်လဵဝ်ႁိုဝ်လႄႈ ၵျၢင်ႉၼၼ်ႉၼႃႇ။ မတၼ်ႇတိတေႃး ဢမ်ႇလႆႈၶၢၼ်ႉလႆႈဢိူဝ်ႈ တိုၼ်ႇဢိူဝ်ႈ တေမိူဝ်ႈၸႃႉတိုၼ်ႇမႃး တေႃႇပေႃးၼွၼ်း ၵိုတ်းလိုဝ်ႈၼႆ မႄႈဢွၵ်ႇၶဝ် ပေႃႈၶဝ်ၸိူဝ်းယၢမ်ႈၵျၢင်ႉၵမ်မႃးၸိူဝ်းၼႆႉတႄႉ သူႁူႉယဝ်ႉၼေႃႈ။ ၸိူင်ႉၼၼ်ယဝ်ႉၼႆ ဢမ်ႇလႆႈၵိုတ်းလႆႈလိုဝ်ႈႁေ ပေႃး ပေႃးတိုၼ်ႇမႃးၵေႃႈ တိုၼ်ႇယဝ်ႉၼႆ ၵမ်းလဵဝ်ၼၼ်ႉယဝ်ႉ။ ၼင်ႇဝႃႈ ဢေႇၵေႃးသရမတၼ်ႇၼႆႉ ဝၼၼ်ႇတိ တီႈဢၼ်ၽိတ်းၽိတ်းယဵၼ်ယဵၼ်ဝႃႈ ၵဝ်ဢမ်ႇလၢတ်ႈတေႃႇမႂ်း မႂ်းဢမ်ႇလၢတ်ႈတေႃႇၵဝ်ၼၼ်ႉၼႃႇ၊ ၵဝ်ဢမ်ႇတူၺ်းမႂ်း မႂ်းဢမ်ႇတူၺ်းၵဝ် ၼင်ႇဝၼၼ်ႇတိ ရမိတေႃး ပျေႃႇမူၼ်ႈႁင်းႁဝ်းၵူၺ်းၵေႃႉလဵဝ်ဝႃႈ ပျေႃႇမူၼ်ႈတီႈၼိူဝ်ယုၵ်ႉတြႃး ၼိူဝ်ၼၢမ်ႇတြႃး တီႈယႃႇတေပဵၼ်ၸိူင်ႉၼၼ်ၼၼ်ႉၼႆ ၽြႃးပဵၼ်ၸဝ်ႈႁေႃးဝႆႉယဝ်ႉ။ ဢၶိတ်ႈၼႆႉ ဢၶိတ်ႈပတိပတိသႃႇသၼႃႇၼႆႉၸိုင် လွင်ႈၵျၢင်ႉမၼ်းၼႆႉ မၼ်းႁႅမ်ႁိူတ်ႇႁိူတ်ႇဝႆႉ မၼ်းပျေႃႇမူၼ်ႈဝႆႉ ဢမ်ႇၸႂ်ႈ၊ မၼ်းပျေႃႇမူၼ်ႈၸွမ်းၼႂ်းတြႃးႁင်းမၼ်းၵေႃႉလဵဝ်ၼၼ်ႉၵူၺ်းဢႃႈ။ ၵူၺ်းၼႃႇ ဢၼ်ၼႆႉ ၵူၼ်းပေႃးဢမ်ႇမီးပႃႇရမီႇ ဢမ်ႇၵျၢင်ႉလႆႈ၊ ၵူၼ်းမီးပႃႇရမီႇ ၸွင်ႇတေၵျၢင်ႉလႆႈယဝ်ႉ။ ႁဵတ်းႁိုဝ်ဝႃႈ ၵူၼ်းဢမ်ႇမီးပႃႇရမီႇၼၼ်ႉ ဢမ်ႇၵျၢင်ႉလႆႈဢေႃႈ။ ပေႃးၼႆ ၽြႃးပဵၼ်ၸဝ်ႈ ပေႃးတႅၵ်ႈဝႆႉ သမုတ်ႉတယႃႇ ဢၢၼ်ႇၽွႆႇသဵတ်ႈၽႃႇၼၼ်ႉယဝ်ႉ။ သမုတ်ႉတယႃႇ ဢၢၼ်ႇၽွႆႇသဵတ်ႈၽႃႇ ပေႃးမၢၼ်ႈၶဝ်ဝႃႈ ဢသဵၼ်ႇၼႄႇဝူၼ်ႉ ၵၢၼ်ၵူမ်ႇမလူၼ်ႇ ယွၼ်ႉၽွႆႇသႄႇပိတ်ႉ တမီႇၸိတ်ႉၶျိၼ်ႇ မယွၼ်းဝႃႈတူႈ သႅမ်ယူဝ်းယရၼႃႇ ယႃႇပႃႇသႃႇတု ၵျီးတူႇၼေႇယႃႇ ဝႃႈၼႆဝႆႉ။ ႁဝ်းတေဝႃႈတႆးၸိူင်ႉႁိုဝ် လိုၵ်ႉၶဝ်ႈတၢမ်းၵၼ် ဢမ်ႇႁၼ်လူၼ်ႉၶွပ်ႇ ၽဵဝ်ႈဢွၵ်ႇဢၼ်ၸႃႉ ၼႃႇမၸိုဝ်ႈသဵင်လဵဝ် ၼႃႇမၸိုဝ်ႈသဵင်လဵဝ် သိပ်းမဵဝ်းယရၼႃႇ ယထႃႇမိူၼ်ၵိူဝ် ယႃႇလိူဝ်ပဵၼ်တီႈယူႇၼၼ်ႉ ၵေႃႈလႆႈ တႃႇၼိ တထႃႇတႃႇၼမႃႇ ပႃႇပမၵ်ႉၵရံ ၶရံ ဢိတႃႇၼိ တထႃႇတႃႇၼံ မႃႇပႃႇပမၵ်ႉၵရံႇ ၶရံ ယထႃႇပရံ ပိ ၽော သီႇလံ ပႃႇလေႇႁိ ဝိမလံ တထႃႇ။ ၽော ၼရႃႇ သဵၼ်ႈႁႄႈပႄႈ သျၢင်းၶျၢမ်းတႃႇ တွင်းၼႆႉ ဢူဝ်း လူဢပင်းတူဝ်ႈ တႃႇၼိ ၶိတ်ႈၵွင်သုင်ၸု ဢီႈၶူႈဢၶႃႇၵႃႇလၽဝၼႆႉ တထႃႇ တထႃႇယ ယုမ်ႇယီႈလႃႈ သႂႃႇမျႃႉတထႃႇၽိင်ႈ တႃႇၼံ ၼႄမျႃႉမႁူႇၵွင်ဝႃႈလူႇ တေႇႁိ ၸေႇရၼႃႇၼေႃး ယွႃႇထုၼ်တူၼ်ၸူဝ်ႈၶႃႈ ပီႈလူႇလၵျႃႉပႃႇၵုင်ႇလေႃႈ ၶရံ ဢလွင်ႈသူးတွင်း ၵျၢၼ်ႇထၢင်ႇလႃႈသႂႃႇတေႃႇ ပႃႇပင် မၵွင်ႈလူႉၶေႃႈသူဢၵုတူဝ်ႇၵူဝ်ႈ မႃႇၵရ တယၼ်ႇတသိၺ်ႇၺႃႇ မႃႇၵရံ ဢလွင်ႈသူးတွင်း ၵျၢၼ်ႇထၢင်ႇလႃႈသႂႃႇတေႃႇ ပႃႇပင် မၵွင်ႈလူႉ ဢၵုသူဝ်ႇၵူဝ်ႈ မႃႇၵရ တယၼ်ႇတသိၺ်ႇ ပႄႇၶႃႈ ၶူၼ်းမႃး မႃးပိဝ်ၸႃႇလႄႈလႅင်း ဝိမရံ ၶယုတ်ႈတိင်ႇ ပုတ်ႉတေႇ ပုလႄႇ ၼဵတ်ႈဢတိုင်ႇ ၼဵတ်ႈၸေးသိၼ်ႇ သႂႃႇတႃႇလဵင်ႉ တထႃႇ တထႃႇယ ဝိမလံ ၶယုတ်ႈတိင်ႇ ပုတ်ႉတေႇ ပုလႄႇ ၼဵတ်ႈဢတိုင်ႇ ၼဵတ်ႈၸေးသိၼ်ႇ သႂႃႇတႃႇလဵင်ႉ ပႃႇလႄႇႁိ တတိသေတဝႃႇ ၺၢၼ်ႇၽူၼ်ႉထႃႇၶႃႈ ၵွင်ႈယွႃႇ သွင်သျဝ်ႈ သဝ်းတီႈၸႃႉၵုင်ႇလူင် ၼႆႉ ၸိူင်ႉၼင်ႇ ပၼ်းတၵႃႇ တွင်းပၢၼ်ႇဝႃႈ ႁဝ်းၶႃႈ ဢဝိၸ်ႉၸႃႇတၼ် ဢမ်ႇႁၼ်ငမ်းငဝ်း ႁဝ်းႁႃး ဢမ်ႇယႃႇတၢင်းၸိုဝ်ႈ တၢင်းမိူဝ်းဝဵင်းသႅင် တိၼ်ႇယၢၼ်ႇၼႅင်ႇ လေႃးၵေႃးၼွင်ႇ သတ်ႉတဝႃႇ လေႃးၵ တင်းလၢႆၼႆႉ ယူႇၼႂ်းမေႃးႁ မူင်ႇသႅမ်ႇ တူၺ်းဝူၺ်ႇ ၽြႃးပဵၼ်ၸဝ်ႈဝႃႈ ၵဝ်ၵေႃႈ ပဵၼ်ၼႂ်းသတ်ႉတဝႃႇ လေႃးၵၼႆႉလႄႈ ဢဝိၸ်ႉၸႃႇ သုင်ႇၵုမ်ႇပိင်းတၼ် ဢမ်ႇႁၼ်မႃး တၢင်းမိူဝ်းမိူင်းၶမ်း မႁႃႇၼိပ်ႉပၢၼ်ႇ ၸဵမ်မိူဝ်ႈ ဢၼမတၵ တၼ်ႇတရႃႇ မိုၼ်ႇၸၢတ်ႈသႅၼ်ပၢၼ် ၵိၼ်းၵႃႇဝႃႇလု တေးသုမၵ ၽြႃးပဵၼ်ၸဝ်ႈ ပွင်ႇၵေႃႇတေႃႇမူႇမႃးၵေႃႈ ဢမ်ႇလႆႈၵႂႃႇၸွမ်းလႄႈ တူၵ်းလမ်ၶမ်ယူႇတီႈၼႂ်း ၵႃႇမေႃးၶ ၽဝေႃးၶ တိတ်ႉထေႃးၶ ဢဝိၸ်ႉၸေႃးၶ ဢေႃးၶ လီၽျႃႇ သမ်ႇသရႃႇလူင်ၼႆႉ လုၺ်းၵႂႃႇလုၺ်းမႃးယူႇ လုၺ်းၵႂႃႇလုၺ်းမႃးယူႇ တႃႇႁႂ်ႈပေႃးလႆႈႁၼ်တြႃးဢၼ်ဝၢင်း ၵဝ်ၽြႃးၼႆႉ မႃးလႆႈသပဵၼ်ႇၺုတၺၢၼ်ႇႁေ တေႃႈလဵဝ် တူၺ်းၶိုၼ်းၵႂႃႇ ဢတိတ်ႈၽၢႆႇတၢင်းလင် ၸဵမ်တူဝ်ၼႂ်း ၸဵတ်းသင်ႇၶေႇ ၵဝ်ႈသင်ႇၶေႇ သီႇသင်ႇၶေႇ ပၢႆသႅင်ၵမ်ႇၽႃႇ ၵႃႇလပႃႈလူင် ၽႄႉပႃႇရမီႇမႃးၼႆႉ ထၢၼ်ႈပေႃးဢမ်ႇႁူႉလႆႈ ၸၢတ်ႈပွင်းမိုၼ်ႇၸၢတ်ႈသႅၼ်ပၢၼ်မႃးၵႃႈ ထၢၼ်ႈပေႃးဢမ်ႇဢၢၼ်ႇလႆႈယဝ်ႉ ၸၢတ်ႈပွင်းၼႆႉ တၢႆတၢႆၵိူတ်ႇၵိူတ်ႇ ဢမ်ႇႁိူတ်ႇဢမ်ႇဝၢႆး သဵၼ်ႈတၢင်းတႃႇႁွတ်ႈထိုင် မိူင်းၶမ်းမႁႃႇၼိပ်ႉပၢၼ်ႇ ဢၼ်ဝႃႈၼၼ်ႉ ဢဝိၸ်ႉၸႃႇ သုင်ႇၵုမ်ႇပိင်ႇတၼ် ဢမ်ႇႁၼ်ငမ်းငဝ်းလူင်ဝႆႉႁေလႄႈ ထၢင်ႇၵိူဝ်းဝႃႈမၼ်းတေၵျႃႉ ထၢင်ႇၵိူဝ်းဝႃႈတေလီ ၵွပ်ႈမၼ်း ဢဝိၸ်ႉၸႃႇ တၢင်းၵႂႃႇၸင်ႇပိူင်ႈမိတ်ႈ တၢင်းႁၼ်သမ်ႉၽိတ်းထႅင်ႈ ထၢင်ႇၵိူဝ်းဝႃႈတၵ်းလီ ၸင်ႇသပ်းသီမၢင်ႇမူင်ႈ ၸင်ႇဝႃႈ ၵၢမ်ႇသၢမ်မဵဝ်း တႅင်ႇၶတ်းၵျူမ်း ဢမ်ႇၽႃႈ သၢႆၸႂ်သိုပ်ႇၵပ်းထပ်ႈ ယုၵ်ႉၼၢမ်ႇထပ်ႈထႅမ်လွင်း ၸင်ႇပဵၼ်လႆႈသွၼ်ႉလုၵ်ႈမႃး တိၵ်းတိၵ်းလႄႈ ဢမ်ႇယွမ်းဝၢႆး။ တေႃႈလဵဝ် ၵဝ်ၽြႃးၶိုၼ်ႈပဵၼ်ၽြႃး ႁၼ်ယဝ်ႉ ႁၼ်ယဝ်ႉ သဵၼ်ႈတၢင်းၵႂႃႇၼိပ်ႉပၢၼ်ႇၼႆႉ မၼ်းလူဝ်ႇၽႅဝ်ၵႃႈတီႈၼႆႈၼႆႉၵွႆးၼႆ ၽြႃးပဵၼ်ၸဝ်ႈ ၸင်ႇမႃးႁေႃးဝႆႉလႄႈ ဢၼ်ဝႃႈမႃး တြႃးတေႃႇပႃႇလိ တေႃႇမၵထၽႃႇသႃႇ ဢိတ်းဢွၼ်ႇ မိူဝ်ႈၵႆႈၼၼ်ႉ တေႁိတႃႇၼိ တထႃႇတႃႇၼ မႃႇပႃႇပ မၵရမ်ႇ ၶရမ်ႇ ဢၼ်ပေႃးတေဢမ်ႇလႆႈ ပၼ်ႇတူင်ႇယူႇတီႈၼႂ်းၵႄႈၽုင်ႇၽႃႉ 31 ၶူင်း တင်းမူတ်းတင်းလၢႆၼၼ်ႉ ၵေႃႈပဵၼ်ၵၢၼ်မိူၵ်ႈ တင်းမူတ်းတင်းသဵင်ႈၼၼ်ႉ ပႄႇငိူင်ႈ ငိူင်ႉပိူင်ႈပႅတ်ႈႁေ မႃႇၶရမ်ႇ ၶရမ်ႇ ဢလိူင်ႇသူးတွင်း ၵျၢၼ်ႇထၢၼ်ႇ လႃႇသႂႃႇတေႃႇ ၵေႃႈပဵၼ်ၵၢၼ်မိူၵ်ႈ ဢၼ်ၵဝ်ၽြႃးႁေႃးဝႆႉ ပႃႇၼႃႇတိပႃႇတႃႇ တိၼ်ႇၼႃႇ ၵႃႇမေႇသု မုတ်ႉသႃႇ သုရႃႇ ၸိူဝ်းၼၼ်ႉ တယၢၼ်ႇတသိင်ႇ ပႄႇၶႃႈ ၶူၼ်ႉမႃး မႃးပိဝ်ၸႃးလႄႈလႄႈ မိူဝ်ႈလႂ်သေဢမ်ႇဝႃႈ ဢိတ်းဢွၼ်ႇၼိုင်ႈၵူၺ်းၵေႃႈ ပေႁဵတ်း ၵဝ်ၽြႃးႁၢမ်ႈတႃႇပဵဝ်ႇ တႃႇၼင်ႇ ၼႄမျႃႉ မႁူႇၵွင်ႁူဝ်ႁူၵေႃႈ ၶိူင်ႈလီလူႇလီတၢၼ်း ၶဝ်ႈၼမ်ႉသွမ်းပၢၼ်း ၽေႃႈလိူင်သင်ႇၵၢၼ်း ၶူဝ်းတၢၼ်းၶူဝ်းလူႇ မွၵ်ႇယႃႈၶဝ်ႈတႅၵ်ႇ ၸၵ်းၸႃႇၵႃႇလေႃး ဢသၢၵ်ႈမီးၵႂႃႇ ၼမ်ႉမွၵ်ႇတဵၼ်းၾႆး တင်းမူတ်းတင်းသဵင်ႈ ၶိူင်ႈလီလူႇလီတၢၼ်းၼၼ်ႉၸိုင် တထႃႇ တထႃႇယ ယုမ်ႇၸီႇလႃႇသႂႃႇ မျႃႉတထႃႇ သဵင်ႈ ၶဝ်ဢဝ်ၸႂ်ယုမ်ႇယမ်ဝႃႈ သတ်ႉထႃႇမၼ်းဝႃႈ ၸႂ်ယုမ်ႇယမ် တေလႆႈယုမ်ႇယမ်ၸိူင်ႉႁိုဝ် ပေႃႈမႄႈဢွၵ်ႇတၵႃႇ ယိင်းၸၢႆးၶဝ် လႆႈလူႇလႆႈတၢၼ်း ၶဝ်ႈၼမ်ႉသွမ်းပၢၼ်း ဝၼ်းမိူဝ်ႈၼႆႉ ဢေႃႈ ၵႃႈပဵၼ်ၽြႃး ပိတ်ႉၸေႇၵပုတ်ႉထ ရႁၼ်းတႃႇၶဝ်ၸဝ်ႈ ၸိူဝ်းၶဝ်ႈမၢၵ်ႈၶဝ်ႈပူဝ်ႇၵႂႃႇၼၼ်ႉ ၼမ်ၼႃႇၼႃႇ ၼမ်ၼႃႇၼႃႇ ၸဵမ်ၸၢႆးၸဵမ်ယိင်း တႄႇ ၽႃႇရႁၼ်းတႃႇၸၢႆးၶဝ်ၼႆႉၵေႃႈ ၸဝ်ႈသိမႃႇ မွၵ်ႉၵလၢၼ်ႇၶဝ် သႃႇရိပုတ်ႉတရႃႇၶဝ်ၸဝ်ႈ ၼိုင်ႈၵမ်းၼႆႉ ၶဝ်ႈပဵၼ် 500၊ ၸဝ်ႈဢႃႇၼၼ်ႇတႃႇ ဢၼုယုတ်ႉထ ၵိမိလ ၽတ်ႉတိယ ၶဝ်ၸဝ်ႈ ဢၸ မီးၵႂႃႇၸိူဝ်းၼၼ်ႉ ၶဝ်ႈထၢမ်းသႃႇသၼႃႇၽြႃးပဵၼ်ၸဝ်ႈ။ ၸဝ်ႈယသမထေႇၶဝ်ၸဝ်ႈ 55 ဢၸ မီးၵႂႃႇၼမ်ၼႃႇ။ ၶဝ်ႈမၢၵ်ႈၶဝ်ႈၽူဝ်ႇၵႂႃႇၼၼ်ႉ ၵူဝ်ၸီႇၵူဝ်ငႃႉ တင်းမူတ်းတင်းသဵင်ႈၼၼ်ႉ ပိူၼ်ႈဢဝ်ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ ၵၢၼ်တႃႇၼ ၵၢၼ်သီႇလ ၸိူဝ်းၼႆႉသေလႄႈ တႄႇငဝ်ႈသေယဝ်ႉ။ ပေႃးသီႇလၵိုမ်းယဝ်ႉ သမ်ႉႁဵတ်းၽႃႇဝၼႃႇ၊ ပေႃးသီႇလၵိုမ်းယဝ်ႉ ၸင်ႇသမ်ႉႁဵတ်းၽႃႇဝၼႃႇ။ မူႇလငဝ်ႈႁၢၵ်ႈမၼ်းပဵၼ်တႃႇၼ၊ ၵၢင်မၼ်းပဵၼ်သီႇလ၊ ၵွႆပၢႆၵမ်းလိုၼ်းမႃး ႁဵတ်းၽႃႇဝၼႃႇသေ ၸင်ႇလႆႈမၵ်ႉၽူဝ်ႇၼိပ်ႉပၢၼ်ႇၵႂႃႇ။ ဢႅင်ႇၵႃႇတြႃးမီးသၢမ်ပႃး ႁဵတ်းၼႆလူင်ႁွႆးၼႆ ၵေႃႈလႆႈဢဝ်ၸႂ်သတ်ႉထႃႇယုမ်ႇယမ်ၸိူင်ႉၼႆ။ ၵႃႈပဵၼ်ၽြႃး ပိတ်ႉၸေႇၵပုတ်ႉထ ရႁၼ်းတႃႇၶဝ်ၸဝ်ႈ ၸိူဝ်းၶဝ်ႈမၢၵ်ႈၶဝ်ႈၽူဝ်ႇ ပိူၼ်ႈဢမ်ႇလႆႈတၢႆၸိူင်ႉၼင်ႇႁဝ်းယဝ်ႉၼၼ်ႉ၊ ပိူၼ်ႈဢမ်ႇလႆႈလၵ်ႉမၢတ်ႈတၢႆၸိူင်ႉႁဝ်းၼၼ်ႉ၊ ပိူၼ်ႈယဝ်ႉယဝ်ႉၼၼ်ႉ ပိူၼ်ႈဢဝ်တႃႇၼ ဢၸ သီႇလ ဢလႄႇ ၽႃႇဝၼႃႇသူင်ႇ မီးသၢမ်ဢၼ်ၼၼ်ႉၵွႆးယဝ်ႉ။ ဢဝ်ၼၼ်ႉတႄႇငဝ်ႈႁေလႄႈ ၶဝ်ၸဝ်ႈပူၼ်ႉယဝ်ႉၼႆ ၶဝ်ၸဝ်ႈ ႁဝ်းၼႆႉၼႆၵေႃႈ ဢဝ်သတ်ႉထႃႇယုမ်ႇယမ်ၼေႃႈဝႃႈ တထႃႇ တထႃႇယ ယုမ်ႇၵျီႇလႃႇသႂႃႇမျႃႇ တထႃႇၽိၼ်ႇ ၶဝ်ဢဝ်ၸႂ်သတ်ႉထႃႇၸိူင်ႉၼႆယုမ်ႇယမ်။ ၵမ်းၼႆႉယုမ်ႇယမ်ယဝ်ႉယဝ်ႉ ၵၢၼ်လီတင်းမူတ်းတင်းသဵင်ႈၼႆႉ ယုမ်ႇယမ်မီးဢၵျူဝ်းယဝ်ႉဝႃႈၼႆ။ ၵမ်းၼႆႉ ၸိူင်ႉဢၼ်ၽြႃးပဵၼ်ၸဝ်ႈဝႃႈ ဢမ်ႇလီႁဵတ်းၵၢၼ်လီတင်းသဵင်ႈ ဢၼ်ဝႃႈ ပေႃးဝၢႆႇၶိုၼ်းတႃႁဝ်း သုမ်ႉတူၺ်းၵႂႃႇတၢင်းတႂ်ႈ ဢၼ်ပၢႆႇတႅမ်ႇသေႁဝ်း ပေႃးၼႆ မူမႃဝူဝ်းၵႂၢႆး သတ်းတိရိတ်ႉသၢၼ်ႇ တေႃႇထိုင်ငရၢႆး ဢၽုင်ႇၽုင်ႇ တင်းမူတ်းတင်းသဵင်ႈၸိူဝ်းၼၼ်ႉ ဢီႈသင်ၵႂႃႇဢွၼ်ပဵၼ်ၼႄႇ ဝႃႈၼႆ လူဝ်ႇမႄးၸွၼ်ႉဢဝ်ၼႂ်းႁူဝ်ၸႂ်ႁဝ်းၵွႆး ယင်းၽႂ်မၼ်း။ ဢေႃႈ ၵွပ်ႈပိူဝ်ႈၸႂ်ဢၽိၵ်ႉသႃႇ ၸႂ်ပျႃႇပတ ၸႂ်မိၵ်ႉသႃႇတိတ်ႉထိ ဢၸမီးၵႂႃႇလႄႈ ၶိူင်ႈမိူၵ်ႈတူႉၸရိူၵ်ႈ တင်းမူတ်းတင်းသဵင်ႈၼႆႉ ၵႂႃႇပဵၼ်လူင်ၼၼ်ႉ ၽြႃးပဵၼ်ၸဝ်ႈၸႂ်ႉပဵၼ်ၵေႃႈဢမ်ႇၸႂ်ႈ၊ ၽီၸႂ်ႉပဵၼ်ၵေႃႈဢမ်ႇၸႂ်ႈ၊ မၼ်းပဵၼ်ႁင်းၽႂ်ႁင်းမၼ်းၵွႆး၊ မၼ်းပဵၼ်ၵၢၼ်ၽႂ်ၵၢၼ်မၼ်း တီႈၸႂ်ၽႂ်ၸႂ်မၼ်းၼၼ်ႉၵွႆး။ ၶဝ်ၼၼ်ႉၵေႃႈ ၵွပ်ႈပိူဝ်ႈမီးၸႂ်ဢမ်ႇလီသေ ၸႂ်ဢၽိၵ်ႉသႃႇ သိၵိႁိတႃပိူၼ်ႈ၊ ၸႂ်ပျႃႇပတ ပႅင်းသၢင်းပိူၼ်ႈ၊ မိၵ်ႉသႃႇတိတ်ႉထိ ဢယူႇၽိတ်းဢယူႇပိူင်ႈယူႇ ၸိူဝ်းၼၼ်ႉၸႃႉၵႂႃႇႁေလႄႈ ၸင်ႇလႆႈၽိတ်းပိူင်ႈသိၼ်သီႇလႁႃႈပႃး ပႃႇၼႃႇတိပႃႇတႃႇ တိၼ်ႇၼႃႇ ၵႃႇမေႇသု မုသႃႇ သုရႃႇသေ ၸင်ႇလႆႈလူင်းၵႂႃႇပဵၼ်လူင် ၼၼ်ႉၵဝ်ဢမ်ႇယိူင်ႈယဝ်ႉ ၵဝ်ဢမ်ႇယိူင်ႈယဝ်ႉ။ ၼႆႉပဵၼ်တၢပ်ႈတႄႇငၢပ်ႈပၢၵ်ႈပႅတ်ႈ။ ၼၼ်ႉ ယိင်းၸၢႆးၶိင်းၼၢႆးၵူႈၵေႃႉ ယၢမ်းလႆႈလူႇလႆႈတၢၼ်း ဢၶၢၼ်းတေႃႈလဵဝ်ၼႆႉ ဢဝ်ၸႂ်သတ်ႉထႃႇမႃးၼၼ်ႉ မီးၸိူင်ႉၼႆ ၵဝ်ဢမ်ႇႁဵတ်းယဝ်ႉ။ ပေႃးၵဝ်ႁဵတ်းၵေႃႈ တေမိူၼ်ၸိူင်ႉၼင်ႇ မူမႃဝူဝ်းၵႂၢႆးၸိူဝ်းၼၼ်ႉ ၼင်ႇၵဝ်ႇယဝ်ႉၼႆ ၼႆႉပႁႃႇၼၵိတ်ႉၸ ၵမ်းၼႆႉ ဢေႃႈ ၽြႃးပိတ်ႉၸေႇၵပုတ်ႉထ ရႁၼ်းတႃႇၶဝ်ၸဝ်ႈ ပိူၼ်ႈႁဵတ်းတႃႇၼ သီႇလ ၽႃႇဝၼႃႇ ၵူၺ်းၵူၺ်းလႄႈ ႁွတ်ႈထိုင်မိူင်းၶမ်း မႁႃႇၼိပ်ႉပၢၼ်ႇယဝ်ႉ။ ပေႃးဢဝ်ၸႂ်ႁဝ်းယုမ်ႇယမ်ၸိူင်ႉၼႆ ပေႃးၼႆၸိုင် ပဵၼ်ၽဝေႇတပၵိတ်ႉၸ တႃႇၽႄႈၽိူဝ်းလၢမ်း ၽႄႈၵႃႈတီႈၼႆႈၼႆႉၵွႆး။ ႁဝ်းမီးၸႂ်သတ်ႉထႃႇ လီလီငၢမ်းငၢမ်းႁေယဝ်ႉ ၵမ်းၼႆႉ တႃႇၼီႇ ၶိတ်ႇၵွင်းသုင်သူ ယခုအခါ သံဃာတော်များ ထင်ရှားရှိသော ခဏအခါသည် ယၢမ်းမႃးၺႃး သႃႇသၼႃႇၽြႃးပဵၼ်ၸဝ်ႈ သႃႇသၼႃႇၽြႃးပဵၼ်ၸဝ်ႈ လိတ်ႉၸီႇပိတရ တိၶႃႇၵႃႇမပုၵ်ႉၵူဝ်ႇ ရႁၢၼ်းဢၼ်တဵမ်ယူႇၼႂ်းမိူင်းႁဝ်းတေႃႈလဵဝ် ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ တိုၵ်ႉပဵၼ်ရႁၢၼ်း မီးသိၼ် မီးထမ်း မီးဢၵျၢင်ႉၸႃႇရိတ ၸွမ်းဝိၼႄးဝိၵၢၼ်ႇ သိၵ်ႉၶႃႇပုတ်ႉတေႃႇ လီလီငၢမ်းငၢမ်းယူႇယဝ်ႉ ၼႆသေလႄႈ ၺႃးယၢမ်းမၢၵ်ႈယၢမ်းလီၼႃႇယဝ်ႉ။ ဢဝ်ၸႂ်ယုမ်ႇယမ်ၸိူင်ႉၼႆ ဢဝ်တေႃႇ တေႇၼီႇ စေတနာမူး ယွႃႇတုင်းၶျူဝ်းၶႃႇ ပိဝ်လူလၵျပႃႇၵုင်ႇလေႃး။ ပေႃးသတ်ႉထႃႇယုမ်ႇယမ် ဢၼ်လီဢၼ်ၸႃႉမိူဝ်ႈၵႆၼၼ်ႉ ႁေယဝ်ႉ ပေႃးၼႆၸိုင် တၢင်းလူႇတၢင်းတၢၼ်းႁဝ်းၼၼ်ႉ ၼမ်သေလႄႈသင် ဢေႇသေလႄႈသင် လဵၵ်ႉသေလႄႈသင် ယႂ်ႇသေလႄႈသင်ၼၼ်ႉယဝ်ႉ ဢဝ်လူႇဢဝ်တၢၼ်း ပေႃးၼႆ ဢၼ်ၼႆႉယဝ်ႉ ယဵပ်ႇၸွမ်းသူၼ်းတိၼ်သၵွင်း ဢလွင်းတေႃႇၶဝ်ၸဝ်ႈၸိူဝ်း ပူၼ်ႉမိူဝ်ႈၵိၼ်ၶၢမ်ႇၸၢမ်ႇၸႃး ၵဝ်ႈပႃႈမွၵ်ႇႁွမ်ဢူၼ်ႈ ႁႃပွတ်းဝဵင်းပျေႃႇဝဵင်းမူၼ်ႈပုၼ်ႉၵွၼ်ႇ ၼၼ်ႉၸဝ်ႈၼွၵ်ႇၶမ်းဝၢင်း ၼႆႉၶဝ်ယဵပ်ႇၸွမ်းသူၼ်းတိၼ်ၶဝ်ၸဝ်ႈၵႂႃႇ ႁဵတ်းၸိူင်ႉၼၼ်ၵႂႃႇၼႆႉ လႄႈမႄးၸႂ်ၸိူင်ႉၼႆၼႆႉ ဢၼ်ပေႃႈမႄႈတၵႃႇယိင်းၸၢႆးၶဝ် ဢၶၢၼ်းမိူဝ်ႈၼႆႉ ပီ 1343 ၶု ဢုတုႁေႇမၼ်ႇတ ၶဝ်ႈမႃး လိူၼ် 12 လွင်ႈလႆႈ 7 ဝၼ်း တၼ်းၼႆႉ မိူဝ်ႈၼႆႉ ႁဝ်းၸဝ်ႈၶဝ်ၼႆႉၵေႃႈ ၵွပ်ႈပိူဝ်ႈၵိတ်ႉၸၼၵၢၼ်သႃႇသၼႃႇ တီႈၵဵင်းတုင် ဢၼ်ၽုၺ်ႇပၼ်တိုၵ်ႉတႃႇၵမ်ႇမထၢၼ်းၼၼ်ႉ ၵိုတ်းလိုဝ်ႈသေၵမ်းၼိုင်ႈ ၸွမ်းမႃးတင်းႁိူဝ်းမိၼ်သေယဝ်ႉလႄႈ လႆႈမႃးယင်ႉၵိုတ်းတီႈဝဵင်းမိူင်းသၢတ်ႇ လႆႈမႃးတႄးတီႈၵျွင်းဝဵင်းမႄႈႁွင်ႈသွၼ် ဝဵင်းမႄႈသွၼ် ၵၢင်ဝဵင်းဢၶၢၼ်း ၶမ်ႈဝႃးမႃးတေႃႇထိုင်ယၢမ်းတေႃႈလဵဝ်ၼႆႉလႄႈ ပေႃႈမႄႈတၵႃႇယိင်းၸၢႆးၶဝ် သမ်ႉလႆႈမႃးယိုၼ်ႈယမ်သေယဝ်ႉ ႁႃၸဵမ်တႃႇၼ တႃႇတပႃႉဝတ်ႉထု ၵူႈၸိူဝ်ႉၵူႈသမ်ႇၵူႈပိူင် လႆႈမႃးၵၢပ်ႈသွမ်းၵၢပ်ႈပၢၼ်း ပေႃးပဵၼ်ပွႆးယူႇ တင်းဝၼ်းတင်းၶမ်ႈ တေႃႇထိုင်မႃးယၢမ်းတေႃႈလဵဝ်ၼႆႉ ၼႆႉၵေႃႈ ၸေႇၼႃႇသတ်ႉထႃႇတြႃး ပေႃႈမႄႈယိင်းၸၢႆးၶဝ် ႁႂ်ႈမၼ်းၸိုၼ်ႈၼင်ႇလၢဝ် ႁႂ်ႈမၼ်းၶၢဝ်ၼင်ႇလိူၼ် ႁႂ်ႈမၼ်းမိူၼ်ၼင်ႇၵိဝ်ႇ ႁႂ်ႈမၼ်းၽိဝ်ၼင်ႇမႂ် ႁႂ်ႈမၼ်းသႂ်ၼင်ႇၼမ်ႉ ႁႂ်ႈမၼ်းၸမ်ႉၼင်ႇမူဝ် ႁၢင်ႈလီတင်ႈတႄႇဝႆႉလီငၢမ်းငၢမ်းၼေႃႈ။ ၸေႇတၼႃႇမူဝ်း ယွႃႈတုင်းၶိဝ်းၶႃႇ ပီႈႁူလၵျႃႇပႃႇၵုင်ႇလေႃႇ။ ၸေႇတၼႃႇႁဝ်းၼၼ်ႉ ႁႂ်ႈမၼ်းသႂ်လီဝႆႉ ႁႂ်ႈမၼ်းၸိုၼ်ႈၸၢင်ႇလီဝႆႉ ႁႂ်ႈမၼ်းမူတ်းသႂ်လီဝႆႉ ႁူႉၸၵ်းၵၢမ်ႇ ၵၢမ်ႇဢၵျူဝ်းတြႃး ဢၵျွင်းတြႃးလီငၢမ်းငၢမ်းသေလႄႈ လူႇလူႇတၢၼ်းတၢၼ်း ႁႂ်ႈဝႆႉ ၸေႇတၼႃႇႁဝ်း မိူၼ်ၸိူင်ႉၸေႇတၼႃႇမူဝ်းဢႃႉ ၼေႃႈ။ ၸေႇတၼႃႇမူဝ်းၼႃႇ ၸေႇတၼႃႇႁဝ်းၼႃႇ မၼ်းမိူၼ်ၸိူင်ႉၽူၼ်ၼႆႉ။ ၸေႇတၼႃႇမူဝ်း ယွႃႈတုင်းၶိဝ်းၶႃႇ ပီႈႁူလၵျႃႇပႃႇၵုင်ႇလေႃႇ ႁဝ်းမိူၼ်ၸိူင်ႉၽူၼ်လူင် လေႃႇသႂ် လေႃႇသႂ် ပုပ်ႉပၸေႇတၼႃႇ မုင်ႇၸၸေႇတၼႃႇ ပရၸေႇတၼႃႇ။ ဢပရၸေႇတၼႃႇၼႆႉ ပဵၼ်ၵမ်းလိုၼ်းမႃး။ ပုပ်ႉပၸေႇတၼႃႇ ၸဵမ်မိူဝ်ႈၸႃႉယိၼ်းဝႃႈ ႁဝ်းတေထုၵ်ႇလႆႈလူႇလႆႈတၢၼ်း သင်ႇၶႃႇၶဝ်ၸဝ်ႈ ၽႅဝ်မႃးတီႈၵျွင်းဝဵင်းမႄႈႁွင်ႈသွၼ်ႁဝ်း ၼႆၼၼ်ႉ ၸဵမ်မိူဝ်ႈပႆႇႁဵတ်းပႆႇသၢင်ႈပႆႇပွင်ၼၼ်ႉလႄႈ တိုၵ်ႉၵိုတ်း တိုၵ်ႉသၢင်ႈ တိုၵ်ႉပွင် ႁႃၸဵမ်ၶဝ်ႈၼုမ်ႇသွမ်းပၢၼ်ၸိူဝ်းၼၼ်ႉ ႁႂ်ႈမၼ်းၸိုၼ်ႈၸိုၼ်ႈသႂ်သႂ်လီၼၼ်ႉ ၼၼ်ႉပဵၼ်ပုပ်ႉပၸေႇတၼႃႇ။ ယၢမ်းလူႇတၢၼ်းထွမ်ႇဢသုင်ႇဢမႃႉ ယၢမ်းတေႃႈလဵဝ်ၼႆႉ ပဵၼ်မုင်ႇၸၸေႇတၼႃႇ ပဵၼ်ၽူၼ်သွင်ႁႃႇဝႆႉယဝ်ႉယဝ်ႉ။ ၽူၼ်သွင်ႁႃႇၼႆႉတႄႉ တဵမ်ထူၼ်ႈယဝ်ႉ။ ဢၼ်ပဵၼ်ဢပရၸေႇတၼႃႇ ဝၢႆးမၼ်းၼၼ်ႉ ယႃႇပေႁႂ်ႈလႆႈၽူၼ်ႁိူတ်ႇပႅတ်ႈၼႃႇ။ ပေႃးၽူၼ်ႁိူတ်ႇပႅတ်ႈ ၸိူင်ႉႁိုဝ်လႃႇၼႆ ၸူမ်းဢႃႈ ၶုၵ်းၸႂ်လႄႈ မၼ်းၵေႃႈၸူမ်းသေသေ။ ပေႃးဢဝ်လူဝ်ႇတေႃႇမုၼ်ၶမ်းၽြႃးပဵၼ်ၸဝ်ႈဝႃႈ ယႃႇပေလိုမ်းသေပွၵ်ႈၼႆႉ ယႃႇပေလိုမ်းသေပွၵ်ႈ။ ၵၢၼ်ဢၼ်ဢမ်ႇလိုမ်းသေပွၵ်ႈ ဢမ်ႇလိုမ်းတူဝ် ဢမ်ႇလိုမ်းၸႂ်ၼၼ်ႉ ပဵၼ်သဵၼ်ႈတၢင်းဢၼ်ပႃႇတၵႃႇ သြႃႇၶမ်းလႅင်ႁဝ်း တွင်းပၢၼ်ႇမိူဝ်ႈၵႆႈၼၼ်ႉယဝ်ႉ။ ဢပမႃႇတေႃး ဢမတံ ပတံ ပမႃႇတေႃး မိတ်ႉသုၼေႃး ပတံ။ ဢပမႃႇတေႃး မမေႉမလႅဝ်ႉတေႃးတူႇတီႈ ဢမတံ မတယမ မျၢတ်ႈၼိပ်ႉပၢၼ်ႇၵေႃႈ ပတံယဝ်ႉဢီႈ။ မိတ်ႉသုၼေႃး ပမႃႇတေႃး မေႉမေႉလႅဝ်ႉလႅဝ်ႉ ပေႃႉပေႃႉသႃႉသႃႉ ယႂ်ႇၼႄတေႃးတူႇတီႈ မိတ်ႉသုၼေႃး တေမေႇၼ ပတံယဝ်ႉဢီႈ။ ဢပမႃႇတေႃး ယိင်းၸၢႆးၵေႃႉလႂ်ၽႂ်လႄႈ ဢၼ်ဢမ်ႇလူင်လိုမ်း မီးၸႂ်ဢပရၸေႇတၼႃႇ ႁူမ်ၸူမ်းသိူဝ်းသေ လွင်ႈတႃႇၼႁဝ်း လႆႈႁဵတ်းသၢင်ႈႁၢင်ႈပွင်မႃး ပဵၼ်ၵူၼ်းမႃးၵေႃႈ ၸေႇတၼႃႇပိင်းပေႃးၸႂ်တႄႉၼႆ လႆႈႁဵတ်းလႆႈသၢင်ႈလႆႈပွင် ၵၢၼ်ဢီႈၵွင်းမူးၵုသူဝ်ႇသေယဝ်ႉၵႃႈ သမ်ႉမႃးႁူႉၸၵ်းၶိုၼ်း တီႈတူဝ်ၸႂ်ၸဝ်ႈၵဝ်ႇႁေ မႃးတွင်းဝိပသ်သၼႃႇၵမ်ႇမထၢၼ်းတြႃးၼၼ်ႉ ယုၵ်ႉယၢင်ႈယိုၼ်းယိပ်း ပွႆႇၽႃႈၵႂႃႇၸုၵ်း ၵႂႃႇၸုၵ်းတူင်ႉၼိုင် ဢၼ်ၸွင်ႇႁဝ်းလိုမ်းတူဝ်ပွၵ်ႈၸိူဝ်းၼၼ်ႉ ၸိူဝ်းယၢမ်ႈဢႃးထုၵ်ႇတြႃးၵေႃႈ ယိၼ်းဝႃႈၼမ်ၼႃႇယဝ်ႉၼႆ။ မိူၼ်ၸိူင်ႉ ပေႃႈၸဝ်ႈဢူႈ ၸဝ်ႈၵေႃႇ ၸဝ်ႈမႄႈဝူဝ်းႁွမ်ၶဝ် ဢၸႃႉမီးၵႂႃႇလႄႈ ပေႃႈမႄႈဢွၵ်ႇတၵႃႇၶဝ်ၸိူဝ်းၼႆႉ ယၢမ်ႈဢႃးထုၵ်ႇတြႃးမႃးၼႃႇ ၸွင်ႇႁဝ်းလိုမ်းတူဝ်ပွၵ်ႈ ၽွင်းႁဝ်းဢဝ်သတိမႃးတွင်းၼၼ်ႉၼေႃႈ။ ဢၼ်ႁဝ်းသတိမႃးတွင်းၼၼ်ႉ ပေႃးၼႆ တွင်းတီႈဢႃႇၼႃႇပႃႇၼလူမ်း တီႈၼႆႈၵေႃႈ ဢၼ်ထူၺ်ႈၸႂ်တွင်းၼၼ်ႉလႄႈသင် ဢမ်ႇၼၼ် ဢဝ်ဢိရိယႃႇပထတြႃးသီႇပႃးလႄႈသင်ၼႆ ၵႂႃႇၸုၵ်းၼင်ႈၼွၼ်းၼၼ်ႉ ယၢင်ႈယဝ်ႉ ယၢင်ႈယဝ်ႉ ယၢင်ႈယဝ်ႉၼႆ ဢၵျွင်းဝႃႈ တူဝ်လႄႈၸႂ် ၸႂ်လႄႈတူဝ်ၼႆႉ ၶႃပႃးၵၼ်ယၢင်ႈၵႂႃႇ ၶွတ်ႇယဝ်ႉ ၸုၵ်းယဝ်ႉ ၸုၵ်းယဝ်ႉ ဝၢႆႇယဝ်ႉ ဝၢႆႇယဝ်ႉ ၼႆလႄႈသင် ပေႃးႁွတ်ႈတီႈၼင်ႈမႃး ၶႂ်ႈၼင်ႈယဝ်ႉ ယေႃႉယဝ်ႉ ထီႉယဝ်ႉ ၼင်ႈယဝ်ႉ ၼႆလႄႈသင် ပေႃးၼင်ႈယဝ်ႉၼႆ သမ်ႉလီတွင်းဢၼ်လႂ် လီထွမ်ႇသဵင်ႁိုဝ်ၼၼ်ႉ ဢဝ်ပိုင်ႈၽွင်းပွင်းဝႅပ်ႈႁိုဝ် သေဢၼ်သေဢၼ်ၼိုင်ႈၼၼ်ႉၼႆႉ ၸွင်ႇလိုမ်းတူဝ်ပွၵ်ႈ။ ၵၢၼ်ဢၼ်ဢမ်ႇလိုမ်းတူဝ်ၼၼ်ႉ ၼွၼ်းပႆႇလပ်းၵေႃႈ တင်းဢဝ်ပိင်ႇၽွင်းပွင်းဝႅပ်ႈ ဢမ်ႇၼၼ်ၵေႃႈ လူမ်းၶီႈသေ သမ်ႇသေပိူင် ဝေႇတၼႃႇ သမ်ႇသေပိူင် လႆႈလပ်းၵႂႃႇၼၼ်ႉ ၵၢၼ်ဢၼ်ဢမ်ႇလိုမ်းတူဝ်ၼႆႉယဝ်ႉ ၵၢၼ်ဢၼ်ဢမ်ႇလိုမ်းတူဝ်ၼႆႉ ပဵၼ်ၼဝိပသ်သၼႃႇတြႃးယဝ်ႉ။ ဢၼ်ႁဝ်းဢမ်ႇလိုမ်း တႃႇၼ သီႇလႁဝ်းၼၼ်ႉ ပဵၼ်သမထတြႃး ပဵၼ်သမထတြႃးမႃးယဝ်ႉ။ ၵႃႈတီႈႁဝ်းမႃးတွင်းဝိပသ်သၼႃႇၼႆႉ ဢၼ်ႁဝ်းတွင်းလႆႈၼၼ်ႉ ဢၼ်ၸႂ်လိမ်ၼၼ်ႉ ပဵၼ်သမထတြႃးယဝ်ႉ။ ဢၼ်ႁဝ်းမႃးတွင်းသႂ်ႇၼၼ်ႉ ပဵၼ်ဝိပသ်သၼႃႇတြႃးယဝ်ႉ။ ႁၼ်မႃး ဢၼိၸ်ႉၸ တုၵ်ႉၶ ဢၼတ်ႉတ မၼ်းၸႂ်ႈပွၵ်ႈတူင်ႉၼိုင် တူင်ႉၼိုင် ယွၵ်းႁင်းမၼ်းၼၼ်ႉ ယုၵ်ႉၼၢမ်ႇၺၢၼ်ႇ မီးသၢမ်ဢၼ်ၼႆႉ ယုၵ်ႉပဵၼ်ဢၼ်တူင်ႉယွၵ်းၼၼ်ႉယဝ်ႉ၊ ၼၢမ်ႇမၼ်းပဵၼ်ဢၼ်ႁူႉၼၼ်ႉယဝ်ႉ၊ ၺၢၼ်ႇမၼ်းပဵၼ်ဢၼ်မႃးတွင်းၼၼ်ႉယဝ်ႉ။ သၢမ်ဢၼ်ၼၼ်ႉ မႃးတွင်းသႂ်ႇဝႃႈၼႆ ဢၼ်ၼႆႉယဝ်ႉ။ ဢပမတေႃး မမိမလဵဝ် တေႃးတုတိ ဢမတံ မတိယမံ ၺၢၼ်ႇၼိပ်ႉပၢၼ်ႇ ဢူဝ်ႈ ပတံ ယဝ်ႉဢီႈ တႃႇႁွတ်ႈၽႅဝ်ၼိပ်ႉပၢၼ်ႇယဝ်ႉဝႃႈ ၼႆယဝ်ႉ။ ဢၼ်တႃႇပူၼ်ႉသေၼႂ်း ဢဝိၸ်ႉၸႃႇတၼ်ႇ ႁၼ်ငၢမ်းငဝ်း ႁဝ်းႁႃးၺႃး တၢင်းသိုဝ်ႈ တၢင်းမိူဝ်းဝဵင်းသႅင် ပိၺ်ႇၺၢၼ်ႇၼႅင်ႇလူဝ်ႇၵေႃႇ သပ်ႉၽေႃးတြႃး ၶမ်းၽႃႇသႅင်လၢဝ် သီၶၢဝ်ႁူဝ်ၸႂ် ၽီလႂ်ၵူၼ်းသတ်း ပတ်းၵၼ် ပေႃးဢၼ်ၸေးၼမ် ဢၼ်ပဵၼ်သုတ်ႉတၼ်ႇ ဝိၼႄး ဢၽိထမ်ႇမႃႇ ၵျၢမ်းထမ်း ၶႅၼ်းဢဝ်ၸဝ်ႈႁဝ်း သွၼ်းယၢမ်းမဵတ်ႉတႃႇ တႄႇသီႇတၼ်ႇႁေႃးပၼ် ၶျွတ်ႈဢွၵ်ႇယၢၼ်ပူၼ်ႉတၢင်းယၢၵ်ႈ ၶႄႉပေႃးလႆႈထိုင်ၽူဝ်ႇထိုင်မၵ်ႉၼႆ ႁဝ်းတၼ်းယိုၼ်းပၢၼ်း တၵႃႇတွင်းပၢၼ်ႇမိူဝ်ႈၵႆႈၼေႃႈ။ ၼႆႉ ဢၼ်ႁဝ်းဢမ်ႇလိုမ်းတူဝ်ၼႆႉယဝ်ႉ။ ၽြႃးပဵၼ်ၸဝ်ႈၵေႃႈဝႃႈ ဢပမတေႃး ဢမတံ ပတံ ၼၼ်ႉယဝ်ႉ။ ပေႃးႁဝ်းဢမ်ႇလူင်ဢမ်ႇလိုမ်းပေႃးၼႆၸိုင် ၵွပ်ႈပိူဝ်ႈႁဝ်းႁူႉသႂ်ႇ ႁူႉသႂ်ႇၵႃႈတီႈၼိူဝ်ယုၵ်ႉၼိူဝ်ၼၢမ်ႇၼၼ်ႉ တိၵ်းတိၵ်းၼၼ်ႉလႄႈ ယင်းဝႃႈ ဢၼ်ဢမ်ႇလူင်ဢမ်ႇလိုမ်းၼၼ်ႉ ပဵၼ်ဢပမတတြႃးယဝ်ႉ။ ယဝ်ႉ ပေႃးႁဝ်းဢမ်ႇႁူႉပေႃးၼႆ မတိလဵၼ်ႇတွႆႇ တိလဵၼ်ႇပႄႇဢိ မတိလဵၼ်ႇပေႇ တိလဵၼ်ႇဢေႇဢိ မတိလဵၼ်ႇတွႆႇ ပေႃးဢမ်ႇႁူႉၵေႃႈ သိုပ်ႇယၢဝ်း။ တွႆႇဢၼ်ဝႃႈ မိူၼ်ၸိူင်ႉတႅင်ႈလဵၵ်းဢၼ် လွတ်ႇၼမ်ႉဢၼ်လႄႈဢၼ် သိုပ်ႇၵၼ်ၵႂႃႇတိၵ်းတိၵ်း၊ မိူၼ်ၸိူင်ႉသၢႆၾႆးဢၼ်လႄႈဢၼ် သိုပ်ႇၵၼ်ၵႂႃႇတိၵ်းတိၵ်းၼၼ်ႉ မၼ်းတွႆႇၵၼ် သိုပ်ႇၵၼ်ၼႃႇ။ ၸၢတ်ႈပေႃးၼႆႉ တေသိုပ်ႇၵႂႃႇတိၵ်းတိၵ်း ပေႃးႁဝ်းဢမ်ႇႁူႉ ပေႃးႁဝ်းဢမ်ႇႁူႉသႂ်ႇ တီႈၼိူဝ်ယုၵ်ႉၼိူဝ်ၼၢမ်ႇ ၼိူဝ်တူဝ်ၼိူဝ်ၸႂ်ႁဝ်းၼၼ်ႉ မတိလဵၼ်ႇတွႆႇ တိလဵၼ်ႇပႄႇဢိ ပေႃးႁူႉၼႆ ပႄႇဝႆႉလႄႈၼႆ ပေႃးဢမ်ႇႁူႉ သိုပ်ႇယၢဝ်း၊ ပေႃးႁူႉ ၶၢတ်ႇၶၢဝ်းယၢဝ်း၊ ၶၢတ်ႇၶၢဝ်းၵႂႃႇၼႆ တတဵင်ႇၵ တတဵင်ႇၵ ၸိူဝ်းၼိပ်ႉပၢၼ်ႇၼၼ်ႉ တူၵ်းသႂ်ႇ တူၵ်းသႂ်ႇၼိူဝ်မၢၵ်ႇႁူဝ်ၸႂ်ႁဝ်း ၼိူဝ်တူဝ်ၼိူဝ်ၸႂ်ႁဝ်း တိၵ်းတိၵ်းၼၼ်ႉ ပဵၼ်ႁဝ်းႁူႉၼၼ်ႉယဝ်ႉ။ ၼႆႉ မတိလဵၼ်ႇပေႇ တိလဵၼ်ႇဢေႇဢိ ပေႃးဢမ်ႇႁူႉၶဵၼ် ပေႃးႁူႉယဵၼ်ၼႃႇ၊ ပေႃးဢမ်ႇႁူႉၶဵၼ်ၼႆ ၸႃႇတိ ၸရႃႇ ပျႃႇထိ မရၼၼၼ်ႉ တၵ်းတေသိုပ်ႇယၢဝ်းၵႂႃႇတိၵ်းတိၵ်းၼၼ်ႉ မၼ်းၼႆႉ ၶဵၼ်ယဝ်ႉ ပဵၼ်ၶဵၼ်လူင်ယဝ်ႉ။ ပေႃးႁူႉယဵၼ်ယဝ်ႉ ဢီႈသင်ယဵၼ်လႃႇၼႆ တွင်းတူၺ်း မႃးတွင်းတူၺ်း ဢၼ်ယၢမ်ႈဢႃးထုတ်ႉတြႃး ဝိပသ်သၼႃႇၵမ်ႇမထၢၼ်းတြႃးမႃးၵေႃႈ ၼမ်ၼႃႇႁင်းၽႂ်မၼ်းယဝ်ႉလႄႈ တွင်းသႂ်ႇ တွင်းသႂ်ႇတီႈၼိူဝ်ယုၵ်ႉၼိူဝ်ၼၢမ်ႇၼၼ်ႉၼႆ ဢၼ်ႁဝ်းႁူႉၼၼ်ႉ ၽွင်းႁဝ်းမႃးတွင်းဢဝ်ၼၼ်ႉ ပေႃးၼႆၸိုင် ဢၼ်ၸၢင်ႈမႃးပၼ်ပဵၼ် ဢၼ်ႁဝ်းဝႃႈမိူဝ်ႈၵႆႈ ဢၽိၸ်ႉၸႃႇ ပျႃႇပတၼၼ်ႉ ပဵၼ်ဢၽိၸ်ႉၸႃႇ လေႃးၽၼႆၼၼ်ႉ၊ ပျႃႇပတၼၼ်ႉ ပဵၼ်တေႃးသၼႆၼၼ်ႉ၊ တၢင်းဢဝ်ၽိတ်းၼၼ်ႉ ပဵၼ်တိတ်ႉထိ။ ၶဝ်သၢမ်ဢၼ်ၼၼ်ႉ တႄႇငဝ်ႈ ၸွင်ႇၶဝ်တၼ်းပဵၼ်ၼႃႇ။ ၽူႈႁဝ်းမႃးတွင်း ၶဝ်တၼ်းပဵၼ်ဢိတ်း ၸႂ်ဢၼ်ႁဝ်းၼၼ်ႉ ၸိုၼ်ႈသႂ် ၸိုၼ်ႈသႂ်လူင်းဝႆႉ။ တီႈၼၼ်ႈ ႁဝ်းလႆႈပိုင်ႈဢိင်ဢဝ်ၵႃႈတီႈၸႂ်သႂ်ႁဝ်းၼၼ်ႉၼႃႇ၊ လႆႈမႃးပိုင်ႈဢိင်ဢဝ်တီႈၺၢၼ်ႇႁဝ်း ႁူႉသႂ် ႁူႉသႂ်ၼိူဝ်ယုၵ်ႉၼိူဝ်ၼၢမ်ႇၼၼ်ႉယဝ်ႉ။ ပေႃးႁူႉသႂ် ႁူႉသႂ်ၵႃႈၼၼ်ႉ ပေႃးၼႆၸိုင်ၼႆႉ မတိလဵၼ်ႇပေႇ တိလဵၼ်ႇဢေႇ ပေႃးႁူႉၼႆ ယဵၼ်ၵႂႃႇ ယဵၼ်ၵႂႃႇ၊ လေႃးၽယဵၼ်ၵႂႃႇ၊ တေႃးသယဵၼ်ၵႂႃႇ၊ မေႃးႁယဵၼ်ၵႂႃႇ၊ ၶၢတ်ႇပုတ်း ၶၢတ်ႇပိတ်းလူင်းၵႂႃႇ ႁင်းမၼ်းၼၼ်ႉၼႃႇ။ ၸႂ်ႁဝ်းၼႆႉ တီႈၼိူဝ်မၢၵ်ႇႁူဝ်ၸႂ်ႁဝ်းၼၼ်ႉ မိူၼ်ၸိူင်ႉတွင်မူတွင်မွၼ်ၼၼ်ႉယဝ်ႉ။ ဢၵုသူဝ်ႇတြႃး တေမႃးၼုၵ်ႉၸပ်းၵမ်းၼိုင်ႈၼၼ်ႉ ၼုၵ်ႉၸပ်းလႆႈ ၼုၵ်ႉၸပ်းလႆႈ။ တွင်မွၼ်ၼၼ်ႉ ဢဝ်ၼမ်ႉႁၢပ်ႇသႂ်ႇၵေႃႈ ၵိင်ႈတူၵ်း၊ တွင်မူၼၼ်ႉၵေႃႈ မိူၼ်ၼၼ် ဢဝ်ၼမ်ႉႁၢပ်ႇသႂ်ႇၼႆၵေႃႈ ၵိင်ႈတူၵ်း ၵိင်ႈတူၵ်းၼၼ်ႉ မၼ်းၸပ်းၵၼ်ၼၼ်ႉယဝ်ႉ။ ပေႃးဢမ်ႇႁူႉမိူၼ်ႁိုဝ်ဝႆႉလႃႇၼႆ မၼ်းၸုပ်ႇဝႆႉဢႃႈ။ ပေႃးၸုပ်ႇဝႆႉမိူၼ်ႁိုဝ်လႃႇ မိူၼ်တွင်ႁႅင်ႈ၊ တွင်ႁႅင်ႈ ပေႃးၼမ်ႉႁၢပ်ႇသႂ်ႇဝႆႉၼႆ ယမ်ဝႆႉၵမ်းလဵဝ်ဢႃႈ၊ မၼ်းၸုပ်ႇဝႆႉၼမ်ႉၼၼ်ႉၼႃႇ။ ပေႃးပႆႇထၢင်ႇသျႃးလိၼ် ဢဝ်ၶႅပ်းမၢၵ်ႇဢုတ်ႇ ဢဝ်ဢွၵ်ႇမႃးတီႈၼႂ်းထၢင်ၼၼ်ႉ၊ ၶႅပ်းမၢၵ်ႇဢုတ်ႇၼၼ်ႉ ပေႃးၼမ်ႉႁၢပ်ႇသႂ်ႇ ၸုပ်ႇလူင်းၶဝ်ႈဢႃႈ၊ ၼမ်ႉပေႃးႁၢႆၶဝ်ႈၵႂႃႇၼႂ်းၶႅပ်းမၢၵ်ႇဢုတ်ႇၼၼ်ႉယဝ်ႉ။ တင်းႁူဝ်ၸႂ်သူႇတေႃႇၵွင်းၼႆႉ ႁူဝ်ၸႂ်ၵူၼ်းမိူင်းၼႆႉ မိူၼ်ၶႅပ်းမၢၵ်ႇဢုတ်ႇ၊ မိူၼ်ၶႅပ်းမၢၵ်ႇဢုတ်ႇလႄႈ တွင်ႁႅင်ႈၼၼ်ႉၼႆႉ မၼ်းၸုပ်ႇဝႆႉလေႃးၽ ၸုပ်ႇဝႆႉတေႃးသ ၸုပ်ႇဝႆႉမေႃးႁ ၼုၵ်ႉၸပ်းယဝ်ႉ။ ႁူဝ်ၸႂ်သူႇတေႃႇၵွင်းၶဝ် ဢၼ်ဢဝ်ဢမၢတ်ႈသတိတြႃး တွင်းၵပ်းၸပ်းသႂ်ႇတီႈဝိပသ်သၼႃႇတြႃးၼၼ်ႉ ပေႃးၼႆ မိူၼ်တွင်မူ မိူၼ်တွင်မွၼ်ၼၼ်ႉ ဢဝ်ၼမ်ႉႁၢပ်ႇသႂ်ႇၼႆ ၵိင်ႈတူၵ်း ၵိင်ႈတူၵ်း၊ လေႃးၽၼႆႉ ၵိင်ႈတူၵ်း၊ တေႃးသၵိင်ႈတူၵ်း၊ မေႃးႁၵိင်ႈတူၵ်း ၵေႃႈပဵၼ်သင်လႃႇ ၼၼ်ႉၼႆႉ ပဵၼ်ဢႁေႃးသိၵမ်ႇ။ ၵႃႈတီႈပထမၸေႃးၼႆႉ ပထမၸေႃး ၸေႃးၸိၵ်ႉၶျႃႉ ပထမၸေႃးၼႆႉ လႆႈဢႁေႃးသိၵၢမ်ႇ ဢၵုသူဝ်ႇတြႃးၼၼ်ႉ သဵင်ႈၵႂႃႇ သဵင်ႈၵႂႃႇ။ ပိူဝ်ႈၼႆ ၸင်ႇဝႃႈ ၽြႃးပဵၼ်ၸဝ်ႈ ႁေႃးတေႃႇမူႇဝႆႉတႄႉတႄႉ ဢမ်ႇပေႃးၼမ်သင်ၵႃႈႁိုဝ်ၼိုင်ႈၼႆႉ ပေႃးဢဝ်လွင်ႈတႃႇၼ သီႇလ ႁဝ်းၼၼ်ႉ ပေႃးၼႆ ဝၢႆးမၼ်းမႃးၶုၵ်းၸႂ်လႆႈ ၶႆႈၸႂ်ထူပ်းမိူဝ်ႈလႂ်ၵေႃႈ ယိၼ်းၸူမ်းၸွမ်း သၢင်ႇသိူဝ်းၸွမ်းၼၼ်ႉ ၼၼ်ႉ ႁႂ်ႈပဵၼ်ၸိူင်ႉၼၼ်ၼေႃႈ။ ဢပရၸေႇတၼႃႇမူဝ်း ပဵၼ်ၽူၼ်လူင်ႁႃႇၼိုင်ႈ။ ပေႃးဢဝ်ဝိပသ်သၼႃႇၵမ်ႇမထၢၼ်းတြႃး ပေႃးဢဝ်ၽၢႆႇဝိပသ်သၼႃႇၵမ်ႇမထၢၼ်းတြႃး ပေႃးၼႆ ႁႂ်ႈဢဝ်မႃးတွင်းတီႈၼိူဝ်ယုၵ်ႉၼိူဝ်ၼၢမ်ႇ ၼိူဝ်တူဝ်ၼိူဝ်ၸႂ်ၼၼ်ႉ ႁႂ်ႈႁဵတ်းၸိူင်ႉၼင်ႇၼၼ်ၵႂႃႇ။ ၼႆႉ ဢဝ်ၵႃႈတီႈၼၼ်ႉၵႂႃႇၵူၺ်း၊ သိၼ်သီႇလၼၼ်ႉ ၵိုတ်းထႅင်ႈလႄႈၵွၼ်ႇ။ သီႇလင်ႇ ငႃးပႃးပဵၼ်သတိ ဢထင်ႇၵိသတေႃး သီႇလၵူဝ်။ သိၼ်သီႇလႁဝ်း သိၼ်သီႇလႁႃႈပႃး သိၼ်သီႇလပႅတ်ႇပႃး ၵဝ်ႈပႃး 10 ပႃး ၼေႃႈ။ ပေႃးတူဝ်တူဝ်တၼ်းတၼ်းယူႇၼၼ်ႉ ပေႃးၼႆ ပေႃးတေဝႃႈဢမ်ႇတၼ်းၵေႃႈ သမ်ႉတေဢမ်ႇတၼ်းႁေ ပွၵ်ႈဢဝ် တူဝ်တၢႆၵေႃႈ မၼ်းဢမ်ႇတၼ်းဢႃႈ။ ပေႃးဢမ်ႇႁႂ်ႈတၼ်း ၸႂ်ႁဝ်းၼႆႉ တူဝ်ႁဝ်းၼႆႉ ပေႃးဢမ်ႇၶတ်းၶႂႃဢဝ် ၶတ်းၶႃဢဝ် ဝႃႈၼႆၸိုင် မၼ်းဢမ်ႇတၼ်းႁေ ပေႃးႁႂ်ႈတၼ်းၼႆ တေလႆႈပႄႇငၢၵ်ႈပၢၵ်ႈပႅတ်ႈ တေႁဵတ်းႁႂ်ႈတၼ်းႁေ သိၼ်ႁဝ်းၸိူဝ်းၼၼ်ႉၸိုင် ဝိမလင်ႇ ၶယုတိင်ႇ ပုတေႇ ပုလေႇ ၼိတ်ႉဢတုင်ႇ ယၵေႇ သိင်ႇသႂႃႇ တႃႇလိင်ႇ သိၼ်ႁဝ်း ႁႂ်ႈမၼ်းပေႃးၶၢဝ်ဝႆႉသုတ်ႇလုတ်ႇ မိူၼ်ၸိူင်ႉၼင်ႇ ႁွႆၶၢဝ်ပွတ်ႈမႂ်ႇဝႃႈၼေႃႈ။ ႁွႆၶၢဝ်ပွတ်ႈမႂ်ႇၼၼ်ႉ ပေႃးၼႆ ၶၢဝ်ဝႆႉသုတ်ႇလုတ်ႇ ႁႂ်ႈမိူၼ်ၸိူင်ႉၼင်ႇၼၼ်ၼေႃႈ။ ဝိမလင်ႇ ၶယုတိင်ႇ ပုတေႇ ပုလေႇ ၼိတ်ႉဢတုင်ႇ ယၵေႇ သိင်ႇသႂႃႇ တႃႇလိင်ႇ သိင်ႇသႂႃႇ တႃႇလိင်ႇ ပႃႇလိႁိ တတိသေႇတွႃႇ ၺၢၼ်ႇၽူၼ်ႉထႃႇၶႃႇ ၵွင်ႈယႃႈ သွင်သျွၵ်ႈ သဝ်းၵီႇၵျႃႇ ၵုင်ႇလေႃး ၵႃႈၼႆႉၼႆႉ မိူဝ်ႈၵႆႈၼၼ်ႉ ၸေႇတၼႃႇမူဝ်း ယႃႇပူၼ်ႉၽဵဝ်ႈၶႃႈၼေႃႈ။ ၵႃႈတီႈတႃႇၼလႄႈ ၸိူဝ်းဝႃႈမႃး မိူဝ်ႈၵႆႈၼၼ်ႉ ၸေႇတၼႃႇႁဝ်း မၼ်းမိူၼ်ၸိူင်ႉၶူၼ်ဝႃႈ။ ၵမ်းၼႆႉ ႁဝ်းဝႃႈ တတိသေႇတွႃႇ ၺၢၼ်ႇၽူၼ်ႉထႃႇၶႃႇ ယၢမ်းမၼ်း ပေႃႈမႄႈဢွၵ်ႇတၵႃႇ ယိင်းၸၢႆးၶဝ် ၵူႈၵေႃႉလႄႈ ၶၢမ်ႇသိၼ်ယဝ်ႉၼႆႉ ပႃႇၼႃႇတိတေႃႇ ၽြႃးတြႃး သင်ႇၶႃႇ သြႃႇသမႃးၼႆႉ ၼိုင်ႈ ပႃႇၼႃႇတိပၢတ်ႈၵေႃႈ ၶႃႈဢမ်ႇဢဝ်ပိူၼ်ႈတၢႆၶႃႈယဝ်ႉ။ သွင် တႃႇလၵ်ႉၶွင်လၢႆၵူၼ်းလုမ်ႈၾႃႉ ၶႃႈဢမ်ႇႁဵတ်းဢိတ်းၶႃႈယဝ်ႉ။ သၢမ် လွင်ႈၽိတ်းၵႃႇမေႇသု ၸၢႆးယိင်းၵေႃႈ ၶႃႈဢမ်ႇႁဵတ်းၶႃႈယဝ်ႉ။ သီႇ ၶႃႈလႆႈထိင်းသူပ်းထိင်းပၢၵ်ႇၶႃႈ ဢမ်ႇလႅၼ်ပႅတ်ႉဝႃႈလီၶႃႈယဝ်ႉ။ ႁႃႈ ၶႃႈဢမ်ႇၵိၼ်လဝ်ႈမဝ်းၵမ်ၶႃႈ။ ႁႃႈဢၼ်ၵူၺ်း။ ဢၼ်ၼႆႉၼႆႉ ႁဝ်းဝႆႉသတိသေႇသေႇဝႃႈ ပေႃးဝႅၼ်ႁူပ်ႉသႂ်ႇႁႅင်းၼႃႇယဝ်ႉ ပေႃးၼႆ ၸႂ်ၼႆႉၸၢင်ႈၺၢမ်ႉ ၸႂ်ၼႆႉၸၢင်ႈၺၢမ်ႉ ၵႂႃႇၺႃးသႂ်ႇတီႈၶုၼ်ဢၼ်ပၼ်ႁိုဝ်ႁဝ်းၼၼ်ႉၼႆ သင်မႃးၼႆ ၵိၼ်ၼႆႉ ၵိၼ်လႄႈၼႆ ၸၢင်ႈဢၢၼ်းၼႃႇ ၸၢင်ႈၵူဝ်ၼႆႉ။ ပေႃးၸႂ်ၺၢမ်ႉပေႃးၼႆၸိုင် ပတ်ႉၸွမ်းပိူၼ်ႈၼႃႇ တေၵႂႃႇပွင်ၽေႃႇၵူၼ်းမိူၵ်ႈၵေႃႈၼၼ်ႉ။ ပေႃးႁဝ်းၵႂႃႇပွင်ၽေႃႇၵူၼ်းမိူၵ်ႈ ၵူၼ်းမိူၵ်ႈတူၵ်းငရၢႆး တေလႆႈၵႂႃႇငရၢႆးၸွမ်းၵူၼ်းမိူၵ်ႈ။ ပေႃးဝႃႈသတိႁဝ်းႁႅင်းယႂ်ႇယဝ်ႉ ပေႃးၼႆၸိုင် ၶႂ်ႈပဵၼ်ႁိုဝ်ပဵၼ် ဢယေးၵီႇၵီႇ ဢယေးသုၵ်ႉ တူင်ႉၼွင်းမႃးသုၵ်ႉ ၵဝ်မီးသိၼ်ယဝ်ႉၼႆ ၸိူင်ႉသီႇလတၵ်ႉၶိတ ၽြႃးလွင်းႁဝ်းၼၼ်ႉ ဢမ်ႇၶၢမ်ႇပၼ်လူႉပၼ်ၽႅင်း ဢမ်ႇၶၢမ်ႇပၼ်လူႉပၼ်သုမ်း ပေႃးၼႆၸိုင် ပုၵ်ႉၵူဝ်ႇၵေႃႉၼႆႉ လႆႈဝႃႈ ၵူၼ်းမီးသတိတႄႉတႄႉယဝ်ႉၼေႃႈ ဝႃႈ တတိသေႇတွႃႇ ၺၢၼ်ႇၽူၼ်ႉထႃႇၶႃႇ ဢဝ်ၺၢၼ်ႇႁဝ်းတူၺ်းၶိုၼ်း ဢေႃႈ ၵဝ်ၼႆႉ ၵူၼ်းၵယိူဝ်ႇၵယႃႇ ၵူၼ်းၸရိူဝ်ႇၸရႃႇ ဢမ်ႇၸႂ်ႈသႄႈ ၵဝ်ပေႃးပဵၼ်လုၵ်ႈတပႄး ၽြႃးပဵၼ်ၸဝ်ႈယဝ်ႉလူင် ၵဝ်ၼႆႉ ႁၢပ်ႇၵႃႉ လႆႈငိုၼ်းလႆႈၶမ်း လႆႈၵႅဝ်ႈလႆႈသႅင်မႃး ၸဵမ်ၵၼ်လႂ်ပုၼ်ႉၼေႃႈ ၵဝ်မႃးထွၵ်ႇတူၵ်းလႂ်ၼႆႉ ၵဝ်ဢမ်ႇႁဵတ်းယဝ်ႉ။ တမ်းၸႂ်ၸိူင်ႉၼၼ် ပေႃးႁဝ်းၽိတ်းပိူင်ႈသိၼ်ၼေႃႈ မိူၼ်ၸိူင်ႉႁဝ်းႁၢပ်ႇငိုၼ်းႁၢပ်ႇၶမ်းမႃး ၸဵမ်လၢႆလၢႆၸွႆႉလၢႆၸၢင်ႈ ၼမ်ၼႃႇဢလႃးပႃးလၢၼ်ႉ ႁဝ်းထွၵ်ႇတူၵ်းလႂ်ပႆၼၼ်ႉ မိူၼ်ၵၼ်ယဝ်ႉဢႃႈ။ ယႃႇပေထွၵ်ႇတူၵ်းလႂ်လႃးလႃးဝႃႈ ၼႆ ၽြႃးပဵၼ်ၸဝ်ႈႁေႃးဝႆႉပၼ်တၢၼ်ႇၼၼ်ႉၼႃႇ။ တတိသေႇတွႃႇ ၺၢၼ်ႇၽူၼ်ႉထႃႇၶႃႇ ၵႃႈၼႆႉၼႆႉ ဢဝ်သတိႁဵတ်းႁူၼ် ပိူဝ်ႈၼႆလႄႈ ပေႃႈမႄႈတၵႃႇ ယိင်းၸၢႆးၶိင်းၼၢႆး ၵူႈၵေႃႉ ဝၼ်းမိူဝ်ႈၼႆႉၼႆႉ တႃႇၼ တတပ ဝတ်ႉထုၼႆႉၵေႃႈ တူၺ်းလူ ၵိုင်ႇၵၢင်ႇဝႃႈ ပေႃးမီးၵေႃႈ လႆႈလူႇယႂ်ႇတၢၼ်းလူင်တႄႉၼေႃႈ။ ၼမ်ႉလူၼ်ႉတီႈသုင် ၵုင်းဢမ်ႇတႅမ်ႇသေၶူင်ႈ ဢမ်ႇတႅမ်ႇသေၶူင်ႈတႄႉ ပဵၼ်ၵူၼ်းမႃးယဝ်ႉ ၶႂ်ႈလႆႈၵိၼ်လိူင်ႇလိူင်ႇ ၶႂ်ႈလႆႈလူႇလိူင်ႇၼႆၵေႃႈ လႆႈၵိၼ်လိူင်ႇတႄႉ လႆႈလူႇလိူင်ႇတႄႉယဝ်ႉ။ ၼင်ႇႁိုဝ်မၼ်းပေႃးတေဢမ်ႇတႅမ်ႇၶိုၼ်းၼၼ်ႉ ဝၢင်းဢွၼ်ၵၼ် သမ်ႉလႆႈမႃးထွမ်ႇၵႂၢမ်းဢသုင်ႇဢမႃႉ လႆႈထွမ်ႇပရိၵ်ႈတေႃႇ တြႃးတေႃႇဢသုင်ႇဢမႃႉ ဢေႃးဝႃႇတသေ ယၢမ်းတေႃႈလဵဝ် ၼင်ႇႁဝ်းဢမ်ႇၸဝ်ႈၶဝ် လုၵ်ႉမိူင်းၼွင်ႁေ ၽႅဝ်မႃးမိူင်းၵဵင်းတုင် လုၵ်ႉၵဵင်းတုင် ၽႅဝ်မႃးတီႈမိူင်းသၢတ်ႇ ယၢမ်းတေႃႈလဵဝ် ႁႂ်ႈမႃးပၼ်ဢသုင်ႇဢမႃႉ ဢေႃးဝႃႇတၼႆႉၼႆၵေႃႈ မၼ်းၸုင်ႇၵႅပ်ႈ ဢၶိင်ႇလီ ဢၶႃႇမျၢတ်ႈ တၵႃႇတၵႃႇ ပေႃႈမႄႈယိင်းၸၢႆးၶဝ်ၵေႃႈ ၵႃႇလတႃႇၼၵေႃႈလႆႈႁဵတ်း ၵႃႇလတႃႇၼၵေႃႈလႆႈသၢင်ႈ ၵႃႇလတႃႇၼသၢင်ႈထုၵ်ႇလီၼႃႇ ယၢမ်းၶိင်ႇသၢင်ႈထုၵ်ႇလီၼႃႇ တြႃးဢသုင်ႇဢမႃႉၵေႃႈလႆႈထွမ်ႇ တႃႇၼၵေႃႈလႆႈႁဵတ်းၼႆၼေႃႈ ၵႃႇလတႃႇၼၼႆႉ။ လၢတ်ႈၼႄထႅင်ႈဢိတ်းဢွၼ်ႇ တေသိမ်းဢႃႈ။ ၼိုင်ႈ မၢၵ်ႇလႅင်တႅင်သုၵ်းႁဝ်း သုၵ်းမႃးၼႂ်းႁႆႈၼႂ်းသူၼ် ႁူဝ်ၶဝ်ႈမႂ်ႇႁဝ်း ႁႂ်ႈလႆႈလူႇႁေၵွၼ်ႇ။ ဢၼ်ဝႃႈလူႇၶဝ်ႈမႂ်ႇၼၼ်ႉ မၢၵ်ႇလႅင်တႅင်သုၵ်းႁဝ်း ပေႃႇမႃးလူႇႁေၵွၼ်ႇၼႆၵေႃႈ ထုင်းၸၢမ်ႇတႆးႁဝ်း ဢၼ်မိူင်းၼႆႉတႄႉ ၸဵမ်မီးဢေႃႈ။ ႁဝ်းယိၼ်းမိူင်းၼွၵ်ႈႁေဝႃႈ ပေႃးဝႃႈမၢၵ်ႇ မႆႉပႆႇယၢမ်ႈမၢၵ်ႇႁေ မၢၵ်ႇႁႃႉ ပေႃးဢဝ်ၵႂႃႇလူႇႁေ တင်းမၢၵ်ႇတင်းၸိဝ်းဝႆႉၼႆ ၸႂ်ႈဢမ်ႇၸႂ်ႈ ဢမ်ႇႁူႉ တႄႉဢၼ်ၶႂ်ႈၵိၼ်ၵေႃႈ ဢမ်ႇႁူႉလႆႈၼေႃႈ။ တႄႉၵေႃႈ မၼ်းၵူၼ်းသုမ်းၵေႃႈ ဢမ်ႇႁူႉၼႃႇ။ ၼၼ်ႉႁေဝႃႈ ပေႃးၽြႃးပဵၼ်ၸဝ်ႈဝႃႈ တႄႉမၢၵ်ႇမႆႉမၢၵ်ႇသွၵ်ႇႁဝ်း ၽုၵ်ႇမႃးၼႂ်းႁႆႈၼႂ်းသူၼ်ႁဝ်း မၼ်းမၢၵ်ႇမႃးမႂ်ႇမႂ်ႇၼၼ်ႉ လူႇႁေၵွၼ်ႇ ၼင်ႇၵွႆႈၵိၼ်ဝႃႈ။ ၼႂ်းၵႃႇလတႃႇၼၼႃႇ ႁူဝ်ၶဝ်ႈမႂ်ႇၼၼ်ႉ လူႇၶဝ်ႈမႂ်ႇၼၼ်ႉမီးၼႃႇ ၵႃႇလတႃႇၼ ၼႆႉဢၼ်ၼိုင်ႈၼႆႉ။ ၵမ်းၼႆႉ ရႁၢၼ်းဢၵၼ်ႇတု လုၵ်ႉတၢင်ႇတီႈ သီႇသဝ် ၽႅဝ်မႃး တီႈၵၢၼ်ႁဝ်း ၵျွင်းႁဝ်း တီႈႁိူၼ်းႁဝ်း ႁဝ်းသမ်ႉလႆႈလူႇလႆႈတၢၼ်း ၼႆႉၵေႃႈ ၵႃႇလတႃႇၼ ပိူင်ၼိုင်ႈ။ ၵမ်းၼႆႉ ရႁၢၼ်းၶဝ်ၸဝ်ႈ ယူႇလီၵိၼ်ဝၢၼ် လႆႈထွၵ်ႈပၢမ်ႉၵမ်ႉထႅမ်မၼ်း ပိတ်ႉၸေး ထၢတ်ႈၸႃႇ ယႃႈယုတ်ႈယႃႈယႃ ၵူႈသမ်ႇၵူႈပိူင် ၸူႉၸူႉလူႁၼ်လုမ်းလႃး ၼႆႉၵေႃႈ ၵႃႇလတႃႇၼ ပိူင်ၼိုင်ႈ။ ယၢမ်းမိူဝ်ႈမဵတ်ႉၶဝ်ႈမၢၵ်ႇၼမ်ႉ ဢိုပ်းယၢၵ်ႈၶၢၼ်ၸႂ် ပဵၼ်သိုၵ်းပဵၼ်သိူဝ် တိုၵ်းတေႃးၵၼ်ၼၼ်ႉလႄႈသင် ၼၼ်ႉ လႆႈယၢပ်ႇၼႃႇ သမ်ႉလႆႈလူႇလႆႈတၢၼ်း ၼႆႉၵေႃႈ ၵႃႇလတႃႇၼ ပိူင်ၼိုင်ႈ။ ယၢမ်းမိူဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ လူဝ်ႇဢွၵ်ႇတႃႈဢွၵ်ႇတၢင်းလႄႈ ႁဝ်းမီးလေႃႉဢဝ်လေႃႉသူင်ႇ မီးၵႃးဢဝ်ၵႃးသူင်ႇ မီးႁိူဝ်းမိၼ်ဢဝ်ႁိူဝ်းမိၼ်သူင်ႇ မီးယထႃးဢဝ်ယထႃးသူင်ႇ ဢၼ်ၼၼ်ႉ ထွၵ်ႈပၢမ်ႉၵမ်ႉထႅမ်ပၼ် ပေႃးၼႆ ဢၼ်ၼၼ်ႉသမ်ႉပဵၼ် ရႁၢၼ်းၵႂႃႇတႃႈပႆတၢင်း ၸရိၵ်ႈၸၵ ၵိၼ်ၸွမ်းတႃႈၸွမ်းတၢင်းလႄႈ ၸိူဝ်းၼၼ်ႉ ပဵၼ်ၵႃႇလတႃႇၼ ပိူင်ၼႃႇ မီးႁႃႈမဵဝ်းဝႆႉ။ ၵႃႇလတႃႇၼၼႆႉ ယၢမ်းတေႃႈလဵဝ် ႁဝ်းမုၼ်ၸဝ်ႈၶဝ် ၶိတ်ႉတၶၼ မိူဝ်ႈဝၼ်းဝႃးၼႆႉ လုၵ်ႉသေဝဵင်းၵဵင်းတုင် ၽႅဝ်မႃး မႃးတႄးတီႈၵျွင်း မုၼ်ၸဝ်ႈဢွၼ်ႇႁဝ်း မႄႈႁွင်ႇ မႄႈသွၼ် သိုင်ႇတိူင်းဝဵင်းလူင်မိူင်းသၢတ်ႇၼႆႉ ယၢမ်းတေႃႈလဵဝ်ၼႆႉ ပေႃႈမႄႈဢွၵ်ႇတၵႃႇၶဝ် မႃးလူႇတၢၼ်း တႃႇၼ တႃႇတပႃႉဝတ်ႉထု ၸိူဝ်းၼႆႉတင်းသဵင်ႈၼႆႉ ၵႃႇလတႃႇၼယဝ်ႉ။ ၵႃႇလတႃႇၼယဝ်ႉၼႆ သၢင်ႈထုၵ်ႇၼႃႇ ၸင်ႇဝႃႈၼႆလႄႈ မဵဝ်းၵႃႇလတႃႇၼ ဢၼ်ဝႃႈၼၼ်ႉ မၼ်းလႆႈတြႃးဢွၼ်တၢင်းပိူၼ်ႈၼေႃႈ။ တူၺ်းၸဝ်ႈၵူၼ်းတိၺႃႇ ၼႂ်းတပႄးတေႃႇၽြႃးပဵၼ်ၸဝ်ႈႁဝ်း ၵေႃးတမၼႆႉ ၽႂ်လႆႈတြႃးဢွၼ်တၢင်းပိူၼ်ႈ၊ ၸဝ်ႈၵူၼ်းတိၺႃႇ လႆႈဢွၼ်တၢင်းပိူၼ်ႈမူတ်းမူတ်းဢႃႈ။ ၵွပ်ႈသင်လႄႈ မၼ်းၸဝ်ႈလႆႈဢွၼ်တၢင်းပိူၼ်ႈၼႆ ၵွပ်ႈပိူဝ်ႈႁူဝ်ဢူးၼၼ်ႉၵမ်းလဵဝ်ဢႃႈ။ ယၢမ်ႈလူႇႁူဝ်ဢူးမႃး ပေႃးၶႂ်ႈဝတ်ႉထုၵေႃႈ ယၢဝ်းၵႂၢင်ႈၼမ်တႄႉတႄႉဢၼ်ၵဝ်ႇၼႆလႄႈ တွင်းၵေႃႈဢမ်ႇပေႃးတွင်းလီၼႃႇ။ သွင်ၵေႃႉပီႈၼွင်ႉ ဢၼ်မိူဝ်ႈၶႃပၢတ်ႇၶဝ်ႈၼၼ်ႉၵူၺ်း မိူဝ်ႈမၼ်းပဵၼ်ၵေႃႉၼွင်ႉႁေလႄႈ ၵႂႃႇၵွၵ်းဢဝ်ၶဝ်ႈ ဢဝ်လီၶဝ်ႈမႃးႁုင်ၼမ်ႉၼူမ်းႁေလႄႈ လူႇတၢၼ်းရႁၢၼ်းသင်ႇၶႃႇၶဝ်ၼၼ်ႉၼႃႇ။ တႄႇၼၼ်ႉမႃး ဝၢႆးၼၼ်ႉမႃး သမ်ႉလူႇႁူဝ်ဢူးၶဝ်ႈမႂ်ႇထႅင်ႈႁေၼႆ ၸႃႉၵႂႃႇၼၼ်ႉၼႃႇ။ ထိုင်လီလႆႈတြႃးမႃးၼႆ ၸဝ်ႈၵူၼ်းတိၺႃႇ လႆႈဢွၼ်တၢင်းပိူၼ်ႈမူတ်းမူတ်းဢႃႈ။ ၽြႃးၼႆႉၵေႃႈ ႁေႃးထမ်ႇမၸၵ်ႉၵျႃႇၼၼ်ႉ မၼ်းၵေႃႈ တႃႇဝၼ်းလူင်ထိုင် ပေႃးဝၼ်းလိူၼ်ပႅတ်ႇမူၼ်းၼၼ်ႉ ပေႃးၼႆၵေႃႈ ၸဝ်ႈၵူၼ်းတိၺႃႇၼႆႉ တူၵ်းပဵၼ်သေႃးတႃႇပၢၼ်ႇၵမ်းလဵဝ်ယဝ်ႉ။ လိူၼ်လွင်ႈၶမ်ႈၼိုင်ႈ ၸဝ်ႈဝႃႈပႃႉ ၸဝ်ႈဝႃႈပႃႉႁၢမ်ႈလႆႈၼႆႉ၊ လိူၼ်လွင်ႈသွင်ၶမ်ႈ ၸဝ်ႈၽတ်ႉတိယႁၢမ်ႈလႆႈၼႆႉ၊ လိူၼ်လွင်ႈသၢမ်ၶမ်ႈ ပေႃးၼႆ မႁႃႇၼမ်ႇလႆႈၼႆႉ၊ ပေႃးလိူၼ်လွင်ႈႁႃႈၶမ်ႈ လိူၼ်လွင်ႈသီႇၶမ်ႈၼၼ်ႉ ၸဝ်ႈဢတႃႉသီႇႁၢမ်ႈလႆႈ၊ ႁႃႈၶမ်ႈ ၽြႃးပဵၼ်ၸဝ်ႈႁေႃးပၼ် ဢၼတ်ႉတလၵ်ႉၶၼႃႇသုတ်ႈၼႆႉ ၶဝ်ၸဝ်ႈတင်းႁႃႈပႃးၼႆႉ တူၵ်းပဵၼ်ရႁၼ်းတႃႇမူတ်းယဝ်ႉ။ ဝၢႆးၼၼ်ႉမႃး ဢၼ်တပႄးၸဝ်ႈယသ တင်းၸဝ်ႈယသၼၼ်ႉ လုၵ်ႈၼၢင်းသုၸႃႇတႃႇ ဢၼ်လူႇတၢၼ်းၶဝ်ႈၼမ်ႉ ၶဝ်ႈႁုင်ၼမ်ႉၼူမ်း ၶဝ်ႈထေႃးပၢတ်ႈ 40 ၵမ်းပၢႆၵဝ်ႈၼၼ်ႉၼႃႇ ၶဝ်သႃႇတပႄးၼၼ်ႉ တင်းသထေးတုပႃႇႁုၶဝ် ၸိူဝ်းၼၼ်ႉၸႃႉ ဢွၵ်ႇၵႂႃႇၼၼ်ႉ ပေႃးၼႆ 55၊ 55 ၼၼ်ႉ ဢွၵ်ႇၵႂႃႇၼၼ်ႉၼႆ ၶဝ်ၸဝ်ႈႁၢမ်ႈလႆႈတြႃးထႅင်ႈဢၼ်ၼၼ်ႉ ၼင်ႇၵဝ်ႇယဝ်ႉၼေႃႈ။ မႃးပွင်ၵၼ် တင်းပဵၼ်ၸဝ်ႈဝေႇၵီႇရႁၢၼ်း 60 ပၢႆပႃး တင်းၽြႃးပဵၼ်ၸဝ်ႈ ႁူဝ်ပိုင်ႈလႆႈဢွၼ်တၢင်း။ ၼႂ်း 60 ပၢႆပႃးၼႆႉ ၸဝ်ႈၵွၼ်းတိၺ လႆႈဢွၼ်တၢင်းပိူၼ်ႈ ဢွၼ်တၢင်း။ ၼႂ်း 60 ပၢႆပႃးၼႆႉ ၸဝ်ႈၵွၼ်းတိၺ လႆႈဢွၼ်တၢင်းပိူၼ်ႈမူတ်းယဝ်ႉၼႆႉ လႆႈဢွၼ်တၢင်းပိူၼ်ႈမူတ်း။ ၼႆလႄႈ ၽြႃးပဵၼ်ၸဝ်ႈ ၸင်ႇၶိုၼ်းႁေႃးၵႃႇလတႃႇၼၼႆႉ ယၢမ်းတေႃႈလဵဝ် တႃႇယၵႃႇ တႃႇယိၵႃႇမ ပေႃႈမႄႈထဝ်ႈယိင်းၸၢႆးၶဝ် တင်းမူတ်းတင်းသဵင်ႈ ယၢမ်းၼၼ်ႉ ႁဝ်းလႆႈမႃးပဵၼ်ဢၵၼ်ႇတု ၵႅပ်ႉဢွၼ်ႇၵမ်းၼႆၵေႃႈ လႆႈလူႇလႆႈတၢၼ်း ၶဝ်ႈၼမ်ႉသွမ်းပၢၼ်းတၢၼ်ႇၵႃႈၼႆႉယဝ်ႉၼႆ ဢဝ်ၸႂ်ၸေႇတၼႃႇသတ်ႉထႃႇ တြႃးႁူမ်ၸူမ်း ဝူမ်ႈယွၵ်ႈဝူမ်ႈသႃႇၵၼ်ၼႆၼႆ ယိၼ်းၸေႇတၼႃႇ ပဵင်းပေႃးၸႂ်ႁေယဝ်ႉၼႆ ယူႇၵႂႃႇသဝ်းၵႂႃႇ ၸိူင်ႉဢသုင်ႇဢမႃႉ ဢေႃးဝႃႇတ ပၢၼ်ၼၼ်ႉယဝ်ႉ။ ၵၢၼ်တႃႇၼ ဢၸႃႉ သီႇလ လႄႈ ၽႃႇဝၼႃႇ သုင် ဢႅင်ႇၵႃႇတြႃးၼႆႉ မီးသၢမ်ပႃးၼႆၵွႆး၊ ဢႅင်ႇၵႃႇတြႃး မီးသၢမ်ပႃးၼႆၵွႆး။ ၼႆလႄႈ လူဝ်ႇၶတ်းၸႂ်ၵျူးၸႃးၵၼ်ၵႂႃႇ ၵူႈၵေႃႉၶိင်းၵူၼ်း။ ၼမ်ႉလူၼ်ႉတီႈသုင်ဢၼ်ၼၼ်ႉ ယႃႇပေလႆႈၶိုၼ်းတူၵ်းပဵၼ် ၼႂ်းမိူင်းငရၢႆး တိရိတ်ႉသၢၼ်ႇ ပိၵ်ႉတႃႇ တူႇရၵေႇ ပႄႇလီးပႃးၼၼ်ႉ လူဝ်ႇၶတ်းၸႂ်ၵျူဝ်းၸႃးၵႂႃႇသိုဝ်ႈၽႂ်ႁဵင်မၼ်းယဝ်ႉၼႆ ပေႃးၵၼ်ၼႆၼေႃႈ။ ႁႂ်ႈတၵႃႇတၵႃႇ ပေႃႈမူၺ်ႉ ယိင်းၸၢႆး တင်းမူတ်းတင်းသဵင်ႈ ဢွၼ်ၵၼ်လွတ်ႈသၢင်းၵၢင်းဢေႇ သပ်ႉပၽယႃႇ သပ်ႉပတုၵ်ႉၶ သပ်ႉပဢၼ်ႇတရႃႇ ဢၼိၵ်ႉထႃႇရမၼ ဢၼ်ဢမ်ႇၵျိူၵ်ႈဢမ်ႇလူဝ်ႇ ၼႂ်းဢႃႇယုႁူၵ်းပႃး တႃႇဢူႈၶူႈလင် သုတ်းတူဝ်ၸႂ်ၸိူဝ်းၼၼ်ႉ ယႃႇပေလႆႈႁၼ် ယႃႇပေလႆႈပူပ်ႉ ယႃႇပေႁူပ်ႉ ယႃႇပေလႆႈၺႃး ဢၼ်ပဵၼ်ဢိတ်ႉထႃႇရမၼ လူဝ်ႇလႃးတွင်းတႃႉလႄႈ ယူႇပႃႇယုင်ႇ တတ်ႉတႃႇယုင်ႇ ၵၢၼ်းတႃႇယုင်ႇ ယတႃႇယုင်ႇ ၽေႃးတပႃႇယုင်ႇ ထမ်ႇမႃႇယုင်ႇ ၼေႃႈ ဢႃႇယုႁူၵ်းပႃး ဢၼ်လီဢၼ်ထွတ်ႈဢၼ်ၼၢတ်ႈၼႆႉ ဢၼ်ၵိုင်ႇပူပ်ႉထူပ်းၺႃးႁေယဝ်ႉလႄႈ မီးတင်းဢႃႇယု ဝၼ်ႇၼ သုၶ ပလ ပတိၽႃႇၼ ၵျူဝ်းလူင်ႁႃႈလၢပ်ႈ ၽိထပႃႇရမီႇ လီၵႂႃႇ မိူဝ်ႈလႂ် သၼ်ႇသရႃႇ သဵင်ႈၸၢတ်ႈ ဢၼ်လီမႃး ၽဝၼၼ်ႉ ႁဝ်းဢွၼ်ၵၼ်ႁူပ်ႉလႆႈ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈသုတ်းတီႈယဝ်ႉ ၶၼ်ၶၼ်ၽႂ်းၽႂ်း ၽင်မၼ်း တင်းသဵင်ႈသေၵမ်းလူၺ်ႈတႃႉ။